ၵူၼ်းမႃၵေႃႈ ၸႂ်ဢမ်ႇလီ ဢမ်ႇလႅၵ်ႈ ၶဝ်ႈမႃးႁွင်ႈၼွၼ်းမၼ်းယဝ်ႉ ပိုတ်ႇယဵတ်ႇယူႇ ၵွႆးထွင်ႇထႅင်ႈယူႇယဝ်ႉ။ ထိုင်မႃးႁၢင်ၵွႆဝၢႆးဝၼ်းမႃး ငိၼ်းဢၼွင်ႇၸႃႇၶဝ်မွၵ်ႇဝႃႈ ပႃႇလိမၢၼ်ႇဢမၢတ်ႈ ၸဝ်ႈၼၢင်းႁိူၼ်းၶမ်းၵႃႈ ဢူးပႃႉသူၺ်ႇ ဢူးၸဝ်ႈယိင်းလူဝ်ႇၽႅတ်ႈဢူႈ မႄးတပျႃး ထႄႉလႆႈၵႂႃႇတႄႉ ၼႆယဝ်ႉ။ ၸိူင်ႉၼၼ် ၶုၼ်မႃၵေႃႈ ဢိုတ်းယဵတ်ႇယူႇသေ သိမ်းၶူဝ်းမၼ်း သႂ်ႇထူင်ပႃးဝႆႉယဝ်ႉ။ ပႂ်ႉမုင်ႈမွင်းတၢင်းၵႃး ႁႂ်ႈလႆႈသင်ႇၸဝ်ႈႁိူၼ်းသေ တေဢွၵ်ႇမိူဝ်းမိူင်းတႆးၵွႆး မီးၸိူင်ႉၼႆယဝ်ႉ။ မဝ်ႇႁိုင် ယၢမ်း 4 မူင်းပၢႆပၢႆ သဵင်ၵႃးၶဝ်ႈမႃးၵိုတ်းတလၢင်ႇ သၢင်ႇဝၢင်ႇ။ ၸိူင်ႉၼၼ် ၶုၼ်မႃၵေႃႈ ပႃးဢဝ်ထူင်မၼ်းၼႆႉ ဢွၵ်ႇၵႂႃႇ ထူပ်းၸဝ်ႈၼၢင်းႁိူၼ်းၶမ်း။ ႁဵတ်းႁိုဝ်ၼႆ ၶုၼ်မႃ ပႃးထူင်သေ တေမိူဝ်းမိူင်းတႆးၼႆ။ မိူဝ်းမိူင်းတႆးၼေႃႈ ၸၢင်ႈထူဝ်းဢဝ်လႃႈ။ ၶမ်ႈယဝ်ႉလူး မိူဝ်ႈၽုၵ်ႈၸွင်ႇမိူဝ်းလႄႈ။ မိူဝ်းယဝ်ႉ ၶမ်ႈၵႆႉၵေႃႈ ဢမ်ႇမႅၼ်ႈၼင်ႇ မိူဝ်းၸွမ်းၺႃးယထႃးၶမ်ႈၼႆႉဢေႃႈ ၼေႃႈ ဝႃႈၸိူင်ႉၼႆ။ လိၵ်ႈတၢင်းႁၢၼ်းမီးယူႇႁႃႉၼႆ မီးယူႇၼႄႇ။ တႃႇၽႅဝ်ႁိူၼ်းၵွႆးတႄႉ ဢမ်ႇယၢပ်ႇၸဝ်ႈၼၢင်း မီးယူႇၼေႃႈ။ ဢိူဝ်ႈ ပေႃးဢမ်ႇယိုၼ်ႈလႆႈထၢၼ်ႇၼၼ်ႉၵေႃႈ ႁဝ်းတေထႅင်ႈပၼ်ၼႆ ၸုၵ်းထူင်ႁိဝ်ႈမၼ်းၼၼ်ႉ ၸုၵ်းထူင်ႁိဝ်ႈမၼ်းၼၢင်း ဢဝ်ငိုၼ်းၸွမ်းပၼ်ၼႂ်းထူင်သိူဝ်ႈယဝ်ႉ ႁွင်ႉမွၵ်ႇၸဝ်ႈၵႃးမၼ်း မွင်ၽိဝ်း မဵင်းၵႃးၼႆႉ ဢူးလိူဝ်းၵူႇ ၵူႇတႃႇပူႇဝိသၢင်း ဝႃႈၼႆ။ ႁဝ်းၵေႃႈ ၶီႇၵႃးၼႆႉ ဢွၵ်ႇမႃး ပူႇတႃႇယထႃးၾႆး ၵႂႃႇသိုဝ်ႉလၢၵ်ႈမၢတ်ႈ ၸုၵ်းတူၺ်းၼႂ်းထူင် မီးမၢင်ၼိုင်ႈၸွႆႉသွင်မၢင် သိုဝ်ႉဢဝ်တွႆးမၼ်း တွႆးဢၼ်မီးတီႈၼွၼ်းၼၼ်ႉ 8 မူင်းပၢႆ 15 မိၼိတ်ႉ ဢွၵ်ႇဝဵင်းယၢင်ႇၵုင်ႇမႃးယဝ်ႉ။ ၸင်ႇလႆႈဝၢင်းၸႂ်ဝၢင်းၶေႃးသေ ၼွၼ်းလပ်းလူင်းမႃး ႁႃတၢင်းမိူင်းတႆးႁဝ်း တၢင်းဝဵင်းသီႇပေႃႉယဝ်ႉ။ ၶၢၼ်းလုမ်းတီႈႁဵတ်းၵၢၼ်ၶုၼ်မႃ ပဵၼ်ၸၼ်ႉတႂ်ႈၵျွင်းၽြႃးၸဝ်ႈတေႃႇ မိူင်းသီႇပေႃႉ ဢၼ်မီးၽၢႆဢွၵ်ႇႁေႃမၼ်းၼၼ်ႉ ဢမ်ႇၵႆ ႁွင်ႉလၢတ်ႈတေႃႇၵၼ်ယင်းလႆႈယူႇ။ ပေႃးၶုၼ်မႃဢမ်ႇယူႇ ပီႈသၢင်ႇၸိင်ႇ ပီႈၵေႃးလိင်ႇ ၵူၼ်းၼႂ်းႁေႃ လူင်းမႃး ပိုတ်ႇသေ ပတ်းၽဵဝ်ႈ လူမႄးလုမ်းလႃးဝႆႉ။ ပေႃးလူဝ်ႇၸႂ်ႉယွႆႈၸႂ်ႉယႅမ်ႉၵေႃႈ ၸႂ်ႉသွင်ၶႃၼႆႉဢေႃႈ။ ပေႃးမိူဝ်းၶိုၼ်ႈလုမ်း လႆႈႁၼ် လိၵ်ႈပိူၼ်ႈ ၵူႈတီႈၵူႈလႅၼ် သူင်ႇမႃး၊ မၢင်ဢၼ်ပဵၼ်သွင်ပႃး ၶၢဝ်ႇငၢဝ်း၊ မၢင်ဢၼ်ပဵၼ်လိၵ်ႈပၼ်ဢၵျၢမ်ႇၺၢၼ်ႇ၊ မၢင်ဢၼ်ယွၼ်းဢၵျၢမ်ႇၺၢၼ်ႇ လူဝ်ႇတွပ်ႇလူဝ်ႇတႅမ်ႈ မီးတင်းၼမ်။ ၵေႃႇပီႇပၢၼ်မႂ်ႇမိူင်းတႆး ဢၼ်ပေႃႉယဝ်ႉ လူဝ်ႇၵိၼ်သုင်ႇ သြႃႇတပႄးၵေႃႉလဵဝ် ၵၢၼ်ၵေႃႈ ပေႃးသုၵ်ႉသၵ်ႉၼႅၼ်ႈယဝ်ႉ ပေႃးယုင်ႈယၢင်ႈလူင်းဝႆႉယဝ်ႉ ၸႂ်ၵေႃႈယုင်ႈယၢင်ႈ ၵၢၼ်ၵေႃႈယုင်ႈယၢင်ႈ ၶႂ်ႈၸႂ်ၸိူင်ႉၵေႃႈဢမ်ႇပွင်ႇ။ မဝ်ႇႁိုင် ပီႈၵေႃးလိင်ႇၽႅဝ်မႃးမွၵ်ႇဝႃႈ ဝၢႆးလုင်းၶုၼ်လူင်းၵႂႃႇဝၼ်းၼိုင်ႈ ၽၢႆႇသိုၵ်းၶဝ် လႃႈသဵဝ်ႈလူင်းမႃး တီႈဢူးဢေႇၵႃႉ ၸၢႆးလႃႉမွင်ႇ သွင်ၶႃပေႃႈလုၵ်ႈ တီႈၸၢႆးလႃႉမွင်ႇ ဢူးဢေႇၵႃႉ သွင်ၶႃပေႃႈလုၵ်ႈ ၶိုၼ်ႈမိူဝ်းလႃႈသဵဝ်ႈယဝ်ႉ ၶႄႇဝႃႈၸိူင်ႉၼႆ။ ၸၢၵ်ႈယုၵ်ႉယွင်ႈတၢင်ႇသုင် ၶဝ်ၵေႃႈ ဢမ်ႇပၼ်ပေႃႉယဝ်ႉ ပိၵ်ႉဝႆႉယဝ်ႉ ဝႃႈၼႆ။ ၼၢႆးမေးလုင်းဢေႇၵႃႉၵေႃႈ မႃးမွၵ်ႇႁႂ်ႈတၢင်ႇၼႄလုင်းၶုၼ်သေ ဝႃႈၼႆၶႃႈဢေႃႈ။ ႁႃႉ ၼၼ်ႁႃႉ ပဵၼ်သင်လႄႈတီႈလႃႇ ပီႈၵေႃးလိင်ႇ ၵွပ်ႈဝႃႈမၼ်းပေႃႉပၼ်ပပ်ႉလၢႆးၽၼ်းမိူင်း မုၼ်ၸဝ်ႈၶိူဝ်းတႆးၼၼ်ႉ ၼႆၶႃႈဝႃႈ။ တေႃႈလဵဝ် တူဝ်မုၼ်ၸဝ်ႈၵေႃႈ ပိူၼ်ႈတိုၵ်ႉသွၵ်ႈႁႃယူႇ ဢမ်ႇပႆႇၺႃး တေတီႉယူႇ ဝႆႉၼႆၶႃႈဝႃႈ။ ၸင်ႇၼႆ ၶုၼ်မႃႇႁၼ်ထိုင် ၼိုင်ႈ ပေႃးဢမ်ႇလႆႈလုင်းဢေႇၵႃႉၶိုၼ်း၊ သွင် ပေႃးဢမ်ႇလႆႈပိုတ်ႇၸၢၵ်ႈပေႃႉလိၵ်ႈၼႆႉ ပပ်ႉပၢၼ်မႂ်ႇမိူင်းတႆးၵေႃႈ ဢမ်ႇၸၢင်ႈဢွၵ်ႇၼႆလႄႈ ပႂ်ႉမုင်ႈမွင်းတၢင်းၸဝ်ႈၾႃႉ ၸဝ်ႈၸႃႇသႅင်ႇယဝ်ႉ။ ဝၢႆးၼၼ်ႉ 3-4 ဝၼ်း ၵေႃႇပီႇမူႇလိၵ်ႈ ပုၼ်ႈတၢင်ႇၸၢၵ်ႈၵေႃႈႁဵတ်းယဝ်ႉ၊ ၽိုၼ်လိၵ်ႈ ဢၼ်လူဝ်ႇသူင်ႇၵေႃႈသူင်ႇယဝ်ႉ။ ၸဝ်ႈၾႃႉလုၵ်ႉယၢၼ်ႇၵုင်ႇပွၵ်ႈမႃး ၵၢင်ၶမ်ႈ ၶုၼ်မႃႇၶိုၼ်ႈမိူဝ်းလၢတ်ႈၼႄ ပိူင်ပဵၼ်လုင်းဢေႇၵႃႉ ၸၢႆးလႃႉမွင်ႇပေႃႈလုၵ်ႈ ယွၼ်ႉလူၺ်ႈ ပပ်ႉလၢႆးၽၼ်းမိူင်းမုၼ်ၸဝ်ႈလႄႈ ႁဵတ်းၶဝ်တီႉၵႂႃႇလုင်းဢေႇၵႃႉၶဝ် တီႈတၢၼ်ႇတၢၼ်ႇတႄႉ ၶဝ်တီႉလုင်းဢေႇၵႃႉၶဝ်ၵႂႃႇတႄႉ တၢၼ်ႇတၢၼ်ႇၵွႆး။ ဢၼ်ၼႃႇၸႂ်ၼႆႉ ပဵၼ်လွင်ႈပပ်ႉပၢၼ်မိူင်းတႆးႁဝ်း ဢမ်ႇမီးတၢင်းၽိတ်းသင်လႄႈ သမ်ႉလႆႈၶၢမ်ႇ တေလႆႈ တေႁိုင်လၢႆပီလၢႆလိူၼ် ၵႃႈမူႉပႆႇယဝ်ႉ ၵႃႈတၢမ်ႇထွင်ႇၶဝ်ပႆႇပူၼ်ႉၼၼ်ႉ ၽိုၼ်လိၵ်ႈပၢၼ်မိူင်း မိူင်းတႆးႁဝ်းၼႆႉၵေႃႈ ၵႃႈလႆႈၵိုတ်းဝႆႉယူႇၼႆ ဢမ်ႇၸၢင်ႈဢွၵ်ႇလႆႈ။ လီႁႂ်ႈၸဝ်ႈတႆးမိင်းယီးႁူႉထိုင်ယူႇ တၢင်ႇလဝ်ႈၼႄမၼ်းၸဝ်ႈၼင်ႇၼႆယဝ်ႉ။ ပေႃးယဝ်ႉ သိုပ်ႇဢုပ်ႇၵၼ်တၢင်ႇမဵဝ်း ၸဝ်ႈၾႃႉၶႆႈၼႄ လွင်ႈၵူၼ်းတွတ်ႈၶႅပ်းမႄး လွင်ႈၵူၼ်းတွတ်ႈၶႅပ်းမႄးသၼ်ႇတႃႉ ပၼ်မၢၼ်ႈၶဝ် လႆႈမေႃႇတေႃႇၵႃးၵေႃႉလမ်း ငိုၼ်းၸၢႆႇလႆႈမိူၼ် လၢႆမိုၼ်ႇလႄႈ ၶူဝ်ၵူၼ်း ၶူဝ်ၵူပ်းမေး လႆႈၵႂႃႇလႄႇမိူင်းၼွၵ်ႈ ၵမ်ႈၽွင်ႈ ၵႂႃႇပုတ်ႉထၵႃႇယႃႇ မိူင်းဢိၼ်ႇတိယ မၢင်ၸုမ်း ၵႂႃႇဝႆႈၸွႆႇတေႃႇငႃးသႅင် မိူင်းၸိဝ်ႇ ၵမ်ႈၽွင်ႈ ၵႂႃႇဝႆႈမျႃႉသပိတ်ႈ ၵဵင်းမႆႇ ၽြႃးသႅင် မိူင်းၵွၵ်ႇ ၸိူဝ်းၼႆႉ ၵမ်ႈၽွင်ႈ ၵႂႃႇမိူင်းၸပၢၼ်ႇ ဢွၼ်ၵၼ်ၵျေႃႇၸႂ် ဢိူဝ်းလႃႉ တဵမ်ထူၼ်ႈလီၼႃႇ။ ၽၢႆႇဢၼ်ပႄႉ ၼုတိၼ်ႇ လႄႈ သူၺ်ႇၺိင်း ၽၢႆႇသုမ်းၶဝ် လႆႈငိုၼ်းလႆႈၵႃးမိူၼ်ၵၼ်ၼႆယဝ်ႉ။ ထႅင်ႈဝၼ်းၼိုင်ႈ ၸဝ်ႈၾႃႉၶိုၼ်ႈမိူဝ်းလႃႈသဵဝ်ႈ မိူဝ်းဢႃႇမၶၢမ်ႇဢဝ် ဢူၺ်းၵႃႉ 2000 ႁႂ်ႈလႆႈၽုၺ်ႇၸၢၵ်ႈ 3000 တင်းမူတ်းလႆႈငိုၼ်းႁႃႈ လႆႈဢႃႇမၶၢမ်ႇမႃးငိုၼ်း 5000 ၸင်ႇလႆႈဢဝ်မူႇလိၵ်ႈပၢၼ်မိူင်း မိူင်းတႆးၶိုၼ်ႈၸၢၵ်ႈယဝ်ႉ။ မိူဝ်ႈၼၼ်ႉဝၼ်းၼိုင်ႈ ႁပ်ႉလႆႈလိၵ်ႈတီႈ ၸဝ်ႈသၢင်ႇဢွၼ်ႇပႃးၼိုင်ႈမႃးသူင်ႇ ၵွၵ်းလူတူၺ်းဝႃႈ ပိုင်ႈတၵႃႇဢေႇတီႇတႃႇလူင် မႃးလႄႇႁဝ်းဢိတ်းၼိုင်ႈ လႆႈပွႆႇၸဝ်ႈသၢင်ႇမႃးႁပ်ႉ ၼႆယဝ်ႉ။ ဢၼ်ၼႆႉပဵၼ်လိၵ်ႈၸဝ်ႈဢူးပၼ်ႇတိတ ၵျွင်းၶိူဝ်းတႆးဝဵင်းလႃႈသဵဝ်ႈ။ ၵၢင်ဝၼ်းတဵင်ႈ လဵင်ႉသွမ်းၸဝ်ႈသၢင်ႇဢွၼ်ႇယဝ်ႉ ဝၢႆးဝၼ်း ႁဝ်းဢွၵ်ႇၸွမ်းၸဝ်ႈသၢင်ႇၶိုၼ်းမိူဝ်းဝဵင်းလႃႈသဵဝ်ႈ။ ပေႃးၽႅဝ်ၵျွင်းယဝ်ႉ ၸဝ်ႈသၢင်ႇဢွၼ်ႇၶဝ်ႈထိူၼ်ႇၵႂႃႇ ထူပ်းမုၼ်ၸဝ်ႈ ၼႂ်းယုမ်းမွၵ်ႇပေႇၼၵၢတ်ႈ ယုမ်းတီႈၼိုင်ႈ ႁိမ်းမုၼ်ၸဝ်ႈ မီးတၵႃႇတႆးၵေႃႉၼိုင်ႈၼင်ႈဝႆႉ။ မုၼ်ၸဝ်ႈၵပ်းသိုပ်ႇပၼ်ဝႃႈ ၼႄႈ တၵႃႇလူင်ၼႆႉ ပဵၼ်လုင်းၶုၼ်မႁႃႇ ဢေႇတီႇတႃႇ ပပ်ႉလိၵ်ႈပၢၼ်မိူင်း မိူင်းတႆး ဝဵင်းသီႇပေႃႉ ဝႃႈၸိူင်ႉၼႆ။ ၵေႃႉၼႆႉသမ်ႉပဵၼ်တၵႃႇ ၸေႃးယႃႇတႃႉ ယူႇဝဵင်းမိတ်ႉၸီးၼႃး။ တင်းႁဝ်းမုၼ်ၸဝ်ႈ မိုတ်ႈၵၼ်ဝႆႉႁိုင်ယဝ်ႉ။ မၼ်းတၵႃႇၶႂ်ႈၸွႆႈႁဵတ်းၵၢၼ်ၶိူဝ်းတႆးၼႆဝႃႈ။ ၶိူဝ်းၶဝ်တႄႉ ပဵၼ်ၶိူဝ်းၸဝ်ႈၾႃႉမိူင်းၶွၼ် ပဵၼ်လုၵ်ႈမႄႈၼွႆႉ။ ၶဝ်လႆႈပၢႆႈသိုၵ်းၶႄႇ ၵုင်းသၢၼ်း ၵွမ်ႇမိဝ်ႇၼိတ်ႉ ၽၢတ်ႇၸဝ်ႈၾႃႉမိူင်းၶွၼ်လူင်းမႃး တႄႇၼႃႈႁိူၼ်းမႂ်ႇထႅင်ႈတီႈ ဝဵင်းမိတ်ႉၸီးၼႃး ပဵၼ်ၶႄႇၵွၼ်းတူင်ႇ။ ဢူႈသိုပ်ႇၶဝ်တၢင်ႇၸိုဝ်ႈပၼ်ဝႃႈ ႁႅဝ်းတိူဝ်ႉ။ မိူဝ်ႈယူႇၵျွင်းမုၼ်ၸဝ်ႈ ၸင်ႇတၢင်ႇပၼ်ဝႃႈ ၸေႃးယႃႇတႃႉၼႆ။ ၼႂ်းတၵႃႇလူင်ၵေႃႉၼႆႉ လႆႈႁူႉလီလီ။ မၼ်းဝႃႈတႄႉ ပေႃးပဵၼ်ၵၢၼ်ၸၢတ်ႈတႆးတႄႉ ဝႆႉပၼ်တီႈလႂ်ၵေႃႈ တေၶၢမ်ႇႁဵတ်းတီႈၼၼ်ႈၼႆဝႃႈ။ ၸွင်ႇယၢမ်ႈထူပ်းၵၼ်ႁိုဝ် ထၢမ်ၸိူင်ႉၼႆ။ ဢေႇတီႇတႃႇသီႇပေႃႉဝႃႈ ယၢမ်ႈထူပ်းယူႇၶႃႈ။ တီႈမိူင်းယႆၵေႃႈ မၼ်းဢဝ်လိၵ်ႈတီႈၸဝ်ႈသြႃႇႁဝ်း မိူဝ်းၶၢႆတေႃႇၶႃႈတၵႃႇယဝ်ႉ။ ၶႃႈတၵႃႇယင်းသိုဝ်ႉဢဝ်မူတ်းမူတ်းလႄႈ ယင်းလႆႈလူႇမႃးတီႈၸဝ်ႈသြႃႇႁဝ်း ငိုၼ်း 500။ ဝၢႆးၼၼ်ႉ ၶႃႈတၵႃႇႁဝ်း ၶၢႆႉၵႂႃႇယူႇတၢင်းယၢၼ်းၵေႃႈ မၼ်းႁဵတ်းၵူၼ်းၵႃႉ မိူဝ်းႁႃထၢမ်ၶၢႆၵွင်ႈလႂ် မၢၵ်ႇၵွင်ႈလႂ်ၵွၼ်ႇ ဢမ်ႇၸႂ်ႈၶႃႈၼႄႇ ၼႆ ဝႃႈၼႆ တူႈၸေႃးယႃႇတႃႉ။ ၸႂ်ႈၶႃႈဢိူဝ်ႈ၊ မိူဝ်ႈၼၼ်ႉ ၶႃႈပႆႇမိုတ်ႈလုင်းႁဝ်းလႄႈ ဢမ်ႇႁတ်းလၢတ်ႈသင်။ တႃႇပွၵ်ႈၼႆႉ ၶႃႈဢမ်ႇလၢတ်ႈၵေႃႈ သြႃႇၸဝ်ႈႁဝ်း ပေႃးပိုတ်ႇၼႄ လင်ၵဝ်ၶႃႈမူတ်းမူတ်းယဝ်ႉလႄႈ ဢမ်ႇထူးသင်ယဝ်ႉ ၵူၺ်းၼႆ ဢဝ်ၼႆႉၵႂႃႇၼႃႈ လုင်းႁဝ်းလူဝ်ႇႁဵတ်း လူဝ်ႇၸႂ်ႉၵၢၼ်သင်ၵေႃႈ ၸႂ်ႉၶႃႈတႃႉ။ ဝႃႈၼႆ။ ဢႄႇတီႇတႃႇ ၸႂ်ႈယူႇ။ ပေႃးလူဝ်ႇၵပ်းသိုပ်ႇၵၼ် ႁွင်ႉႁႃၵၼ်တႄႉ တေလႆႈႁဵတ်းႁိုဝ်လႃႇ။ ၸွႆးဢႃႇတ သိုပ်ႇတီႈသြႃႇၸဝ်ႈၼႆႉၵေႃႈ လႆႈယူႇၶႃႈ။ ဢမ်ႇၼၼ် တႅမ်ႈလိၵ်ႈမိူဝ်းတီႈ ၸဝ်ႈမဵဝ်းၸႃး ၶုၼ်ၸိင်ႇ ၸႄႈလၢၼ်ႉၵေႃႈ လႆႈယူႇၶႃႈ။ ၶႃႈၵေႃႈ ဢမ်ႇပေႃးၸၢင်ႈၵႂႃႇတၢင်းလႂ် ၶိုၼ်ႈၶိုၼ်ႈလွင်ႈလွင်ႈယူႇ တူဝ်ႈလႃႈသဵဝ်ႈ ၼမ်ႉၶမ်းၸိူဝ်းၼႆႉၵွႆး။ ၵႃႉၶၢႆၸွမ်းဢိတ်းဢွတ်းလႄႈ ဢဝ်ပပ်ႉဢွၼ်ႇသြႃႇၸဝ်ႈ ႁဵတ်းဢွၵ်ႇ ႁူႉတူဝ်တႃႉတႆးႁဝ်း လၢႆးၽၼ်းမိူင်းၸိူဝ်းၼႆႉလႄႈ ၶၢႆပၼ်လႄႈ သမ်ႉပၢၼ်မိူင်းၼႅင်ႇၵၢၼ်ယေး ဢၼ်လုင်းၶုၼ်ႁဝ်းႁဵတ်းဢွၵ်ႇၼၼ်ႉ ႁဵတ်းပၢင်သွၼ်လိၵ်ႈတႆးယဝ်ႉ ၶေႃးလၢတ်ႈ ၵေႃႇတင်ႈဝႆႉမုၵ်ႉၸုမ်းတႆးၼုမ်ႇသွၼ်လိၵ်ႈ သွၼ်လၢႆး ၼႂ်းလႃႈသဵဝ်ႈၼႆႉ မီးပွၵ်ႉပၢင်ဢုတ်ႇတီႈၼိုင်ႈ ပွၵ်ႉပၢင်လူမ်းတီႈၼိုင်ႈ သွင်တီႈၼႆႉ တင်းၸၢႆးတင်းယိင်း တေမီးယူႇပၢၵ်ႇပၢႆ။ တီႈမူႇၸေႊ ၸႄႈလၢၼ်ႉၵေႃႈ တင်းသွင်တီႈၼႆႉၵေႃႈ တေမီးယူႇပၢၵ်ႇပၢႆၼင်ႇၵဝ်ႇ။ ၸိူင်ႉၼႆ ဢုပ်ႇလၢတ်ႈလွင်ႈႁဵတ်းၵၢၼ်မၼ်း တီႈဢဵၼ်းဢၢၼ်းမၼ်း တင်းၼမ်လႄႈ တႅမ်ႈဝႆႉပၼ် ႁဵင်းလိၵ်ႈမၼ်းယဝ်ႉ။ ဝၢႆးဝၼ်း 4 မူင်း ဢႄႇတီႇတႃႇ ၸပ်းၵႃးဢွင်ႇမဵင်ႇလႃႇ ၵႃးၼိၵ်ႈသိူဝ် ၶိုၼ်းလူင်းမႃးသီႇပေႃႉသေယဝ်ႉ။ ၵွပ်ႈယၢမ်းၼင်ႇၼႆ ၵူၼ်းလူင်မိူင်းတႆးႁဝ်း ၵုမ်ႇဢဝ်တၼ်ႇႁႃႇ မႃႇၼ ဢဝိၸ်ႉၸႃႇ မေႃးႁ သုင်ႇၵုမ်ႇမဝ်းမိင်း လိုမ်းတူဝ်လိုမ်းၶိင်း ပိူဝ်ႈလႆႈမီးငိုၼ်း မီးႁိူၼ်း မီးၵႃး မီးယႃႇထူးၼႃႈၵၢၼ် ၶႅမ်ႉလႅပ်ႈတဵင်းၸႂ်လီၼႃႇ ၽႂ်မၼ်းယဝ်ႉ။ ယွၼ်ႉလႆႈၸိူင်ႉၼၼ် ဢၼ်ဝႃႈၸၢႆးၶျုၵ်ႈပၢင်လူင် ၸၢႆးၶျုၵ်ႈ 10 ပီ ဢမ်ႇႁူႉသင်ယဝ်ႉ လိုမ်းပႅတ်ႈမူတ်းယဝ်ႉ။ ဢၼ်ဝႃႈ ႁႅင်းၶႄႇၽိူၵ်ႇၼႂ်းမိူင်းတႆး လိူဝ်တွၼ်းမႃး၊ လုၵ်ႈသိုၵ်းမၢၼ်ႈၶိုၼ်ႈမႃးယူႇၼႂ်းမိူင်းတႆးၵေႃႈ လိူဝ်တွၼ်းမႃး။ မိူဝ်းၼႃႈ ၸႃႇမႃႇမိူင်းတႆးႁဝ်း တေပဵၼ်ၸိူင်ႉႁိုဝ်ၸိူဝ်းၼႆႉ မဝ်ႇဝူၼ်ႉထိုင် ၵၢၼ်ပၢႆးမိူင်း ၼႅင်ႇၵၢၼ်ယေးၵေႃႈ ပႅတ်ႈဝႆႉၸိူဝ်းၼၼ်ႉ။ ယတႃႇၸၺႃႇၽႃႉ ၸဝ်ႈၶုၼ်ၶဵဝ် ဢွၼ်ႁူဝ် ၵေႃႈလီၸႂ်လီၶေႃးၼႃႇ ၸွမ်းမၢၼ်ႈဢူးၼုသေ ဢမ်ႇမီးတီႈဝႃႈသင်။ ၸုမ်းယပၺၽၵၵေႃႈ ႁူဝ်မၼ်းတင်းလၢႆ ၸဝ်ႈၶုၼ်ၶဵဝ်ဢဝ်ၵႂႃႇသဵင်ႈ ၵွႆးၵိုတ်း လုင်းၶမ်းပၢင်ႇ တင်းၽူႈမၢႆ လုင်းၶုၼ်မႁႃႇ ၵပ်းသႅင်ပုၵ်ႉလၢႆလၢႆ ၽႅၼ်ဝႆႉယူႇ ႁဵတ်းၸိူင်ႉၼၼ် ဢမ်ႇၸၢင်ႈတူင်ႉၼိုင် ဢမ်ႇတေၸႂ်ႁၼ်ထိုင်ဝႆႉ ၵမ်းလိုၼ်းမၼ်း ၶီႈပႃၵွင်ႁူဝ်ၵုင်ႈ ၽူႈမၢႆလူင် လုင်းၶုၼ်မႁႃႇၼၼ်ႉ ဝၼ်းလိုၼ်းမႃး တေပဵၼ်ၽူႈမႂ်ႇလူင်။ ပေႃးဢမ်ႇၶဝ်ႈထိူၼ်ႇ တေလႆႈၶဝ်ႈထွင်ႇ၊ ပေႃးဢမ်ႇၶႂ်ႈၶဝ်ႈထွင်ႇ တေလႆႈၶဝ်ႈထိူၼ်ႇ။ မီးတၢင်းသွင်သဵၼ်ႈၼႆႉ ဢူႉဝႆႉလီငၢမ်း တဵမ်ၸဝ်ႉယူႇယဝ်ႉ။ ပဵၼ်ႁိုဝ်ၵေႃႈယဝ်ႉ သရေႇၵူၼ်းၸၢႆး လမ်ၼမ်ႉႁႂ်ႈတိုၵ်းပိုၼ်ႉသၢႆး တူၵ်းလၢႆးႁႂ်ႈတိုၵ်းၵူၼ်ႈမေႃႈ တႅပ်းတတ်းၸႂ်ၸိူင်ႉၼႆယဝ်ႉ။ မိူဝ်းၶၢႆသႅင်ႇတၢၼ်းယၢဝ်း တီႈဝဵင်းမိူင်းယႆ သွင်လင် မီးသီႇႁွင်ႈ ပဵၼ်ႁိူၼ်းသွင်ၸၼ်ႉ သိူဝ်ႇပႅၼ်ႈမုင်းလဵၵ်း ၵၢင်ႇၽႃလၢႆး တင်းသွင်လင် လႆႈငိုၼ်း 10,000၊ ၼိုင်ႈလင် 5,000 လႆႈငိုၼ်း 10,000။ ပၼ်ၶႄႇၸေႃးမွင်ႇလင်ၼိုင်ႈ ၵလႃး တေႁႃႇရီႇ ႁွင်ႉၵလႃးတႃၶွၼ်ႇလင်ၼိုင်ႈ။ တင်းၼႆႉ ငိုၼ်း 10,000 ၼႆႉ 5,000 ပၼ်ဝႆႉလုၵ်ႈဢွၼ်ႇၽူႈယိင်းၶဝ်၊ 5,000 ဢဝ်သိုပ်ႇႁဵတ်းၵၢၼ်မုၵ်ႉၸုမ်း ယပၺၽၵယဝ်ႉ။ တၢင်းႁၼ်ပဵင်းပဵၼ်ၸိူဝ်းၼႆႉ တႅမ်ႈလိၵ်ႈၸူးၸဝ်ႈၼၢင်းႁိူၼ်းၶမ်း ယၢၼ်ႇၵုင်ႇ။ တေႃႈလဵဝ် မီးတၢင်းသွင်သဵၼ်ႈ ထိူၼ်ႇလႄႈထွင်ႇၼႆႉ ပဵၼ်လၢႆးလႂ်ၵေႃႈလီ တေဢမ်ႇသုတ်းႁူၼ် ၶႅၼ်းတေႃႈပိုင်ႈဢိင်ၸွႆႈထႅမ် တူၺ်းပၼ်လုၵ်ႈလၢင်း မိူဝ်ႈဝၢႆးလင် ၽွင်းၼႆႉ ဝႃႈၼႆ။ ပေႃးယဝ်ႉ သမ်ႉၶႆႈၼႄ ၸဝ်ႈၾႃႉသီႇပေႃႉ ၸဝ်ႈၸႃႇသႅင်ႇ လွင်ႈၸရိၵ်ႈၸၵႃႉ လုၵ်ႈဢွၼ်ႇယူႇၵျွင်း။ ပေႃးၶဝ်မႄႈလုၵ်ႈ ဢမ်ႇမီးၵေႃႉႁႃလဵင်ႉယဝ်ႉ ႁႂ်ႈတူၺ်းထိုင်ၸိူဝ်းၼႆႉ။ ၸဝ်ႈၾႃႉႁပ်ႉဢဝ်ပုၼ်ႈၽွၼ်းမၼ်း ႁႂ်ႈၶႂၢၵ်ႈတိူၵ်ႈပေႃႉလိၵ်ႈ ယုၵ်ႉယွင်ႈတၢင်ႇသုင် မိၼ်းတိၼ်ႇယေးပုင်ႇလိၵ်ႈတႆးၼၼ်ႉ ဢူးဢေႇၵႃႉၼႆႉ ဢဝ်ၼမ်ႉၺၢတ်ႈမၼ်းလဵင်ႉၵႂႃႇ လီႁဵတ်းႁိုဝ်ၵေႃႈ ႁဵတ်းတႃႉ ဝႃႈၼႆ။ ပဵၼ်ၼႆ ဢေႇတီႇတႃႇ လုင်းၶုၼ်မႃႇ သင်ႇထႅင်ႈတူဝ်လိၵ်ႈၸိုၼ်း ၵူႈမဵဝ်းမဵဝ်း ပႅတ်ႇၶူင်ႇ တီႈတိုၵ်ႉႁဵတ်းတူဝ်လိၵ်ႈၸိုၼ်း ဢူးတႃႇသိၼ်ႇဢိၼ်ႇသၢၼ်း ၶႄႇၸႃႇလူင်းၼိမ်ႉ ပုင်ႇလိၵ်ႈတႆး ၵရိယႃႇယွင်းဝႆႉ ယီႇထႃႇၼ လႄႈတၢၼ်းသဵဝ်ႈပိၼ်ႇသၢင်ႇ ယၢင်ႇၵုင်ႇမဵဝ်းၼႆဢေႃႈ။ ဢမ်ႇပေႃးႁိုင် ၸဝ်ႈၼႃးႁိူၼ်းၶမ်း သမ်ႉသိုဝ်ႉသူင်ႇၶိုၼ်ႈမႃး ၸေႈဢိတ်ႇလိၵ်ႈ တင်းၼမ်ႉမိုၵ်ႉ ၵူႈမဵဝ်းမဵဝ်း ၵႃႈတၢၼ်ႇငိုၼ်း 5000 ႁႂ်ႈဢဝ်ၼမ်ႉၺၢတ်ႈၸိူဝ်းၼႆႉ လဵင်ႉၵၼ်ၵႂႃႇ။ ဢိၵ်ႇတင်း လိၵ်ႈၽိုၼ်ၼိုင်ႈဝႃႈ လွင်ႈၵၢၼ်ယႃႉပႃႉၺႃႉၽႃႉၵႃႉၼၼ်ႉ တေသူင်ႇၶိုၼ်ႈမႃး ၸၢႆးထုၼ်းဢေး မိူၼ်ၼင်ႇ လုၵ်ႈဢွၼ်ႇၵျွင်းတၵ်ႉၵသူဝ်ႇ ၵေႃႉၼိုင်ႈ ႁႂ်ႈၶုၼ်မႃႇဢွၼ်ႁူဝ်သေ ႁဵတ်းၵႂႃႇ။ လိူဝ်သေၼႆႉ လုၵ်ႈဢွၼ်ႇၵျွင်းၶဝ် တေမီးထႅင်ႈတင်းၼမ်ယူႇၼႆယဝ်ႉ။ ထိုင်မႃး 1958 လိူၼ်မၢတ်ႉၶျ် ပၢင်တုမ်လိၵ်ႈ ပၢင်ထၢမ်လိၵ်ႈၸၼ်ႉၸွမ် ယၢင်ႇၵုင်ႇ မၼ်းလေး ယဝ်ႉတူဝ်ႈၵႂႃႇ။ မဝ်ႇႁိုင် တၢမ်းၶမ်ႈ ယၢမ်း 4 မူင်းၶိုင်ႈ ၵႃးၵိပ်ႉသီၶဵဝ်လမ်းၼိုင်ႈ မႃးၵိုတ်းၼႃႈႁိူၼ်း လုင်းၶုၼ်မႁႃႇ ၵႃႈတီႈပွၵ်ႉမဵဝ်းလႄႇ ဝဵင်းသီႇပေႃႉၼၼ်ႉယဝ်ႉ။ မီးၵူၼ်းမၢဝ်ႇသွင်ၵေႃႉ တိဝ်ႉၵဵၼ်ၽႃႈၶိုၼ်ႈႁိူၼ်းမႃး ၼင်ႈတၵ်ႉဢမ်ႇလီဢမ်ႇၸႃႉယဝ်ႉ မွၵ်ႇဝႃႈ ၶဝ်ပဵၼ်ၸၢႆးထုၼ်းဢေး မိူင်းၼၢင်း၊ ၵေႃႉၼႆႉသမ်ႉပဵၼ် မၢၼ်ႈထၼု ၸိုဝ်ႈမၼ်းႁွင်ႉ ၽူဝ်းထႄႇ ပဵၼ်ၵူၼ်းၸွမ်းၵႃးၵဝ်ၶႃႈၵွႆး။ ဢၼ်ၶႃႈမႃးၼႆႉ ပဵၼ်တႃႇမႃးၸွႆႈၵၢၼ်လုင်းႁဝ်း ၵေႃႈၸႂ်ႈ တႃႇလေႉလႃႇၸွပ်ႇထတ်း ထၢတ်ႈၸႂ်လႄႈ တၢင်းႁၼ်ၵူၼ်းမိူင်းၵေႃႈၸိုဝ်ႈၶႃႈယဝ်ႉ။ ထႅင်ႈၵမ်းၼိုင်ႈၵေႃႈ ၽွင်းယၢမ်းၸိူဝ်ႉၼင်ႇ ႁဝ်းလုင်းလၢၼ်ဢုပ်ႇၵၼ်တီႈ သြႃႇၸဝ်ႈဢူးၼႃႇၵိင်ႇ သႅၼ်းၵျွင်းၵျီး ဝဵင်းယၢင်ႇၵုင်ႇၼၼ်ႉ ဢၢပ်ႈတေထိုင်ယဝ်ႉ။ ၸိူဝ်းၼႆႉ ၶႃႈၵႂႃႇဝႄႉ ၸိူဝ်းၼႆႉ ၶႃႈၵႂႃႇတႄႇႁူဝ်ဝွင်ႈၵႂၢမ်းမႃးၸိူဝ်းၼႆႉ။ လုင်းဢႄႇတီႇတႃႇ ဢိူဝ်ႈ ၸႂ်ႈယဝ်ႉ၊ ၵႂႃႇဢၢပ်ႇၼမ်ႉလၢၼ်ႁဝ်းသွင်ၶႃၵွၼ်ႇလႄႈ၊ ႁဝ်းၵိၼ်ၶဝ်ႈၵမ်းၼိုင်ႈ ၸင်ႇဢုပ်ႇၵၼ်လွႆးလွႆးၵႂႃႇ ၼႆ ၼႄပၼ်တၢင်းၵႂႃႇဢၢပ်ႇၼမ်ႉယဝ်ႉ။ ၶိုင်ပွင်တႃႇလဵင်ႉၶဝ်ႈၶမ်ႈၵၼ်ယူႇယဝ်ႉ။ ဝၢႆးၵိၼ်ၶဝ်ႈၶမ်ႈယဝ်ႉ ဢႄႇတီႇတႃႇ ဢွၼ်ၸၢႆးထုၼ်းဢေး ၶိုၼ်ႈမိူဝ်းဢုပ်ႇၵၼ် တင်းၸဝ်ႈၾႃႉသီႇပေႃႉ ၸဝ်ႈၵျႃႇသႅင်ႇ လွင်ႈၼႃႈၵၢၼ်ပၢႆးမိူင်း။ ၸဝ်ႈၾႃႉၵေႃႈ ၶႆႈၼႄတၢင်းႁၼ်ၵၢင်ၸႂ်မၼ်းလႄႈ ၵၢၼ်မိူင်းမိူဝ်းၼႃႈ တေပႃးၵၼ်ယၢပ်ႇၸႂ်တႄႉတႄႉ။ တၢင်းႁဵတ်းမၢၼ်ႈၶဝ်ၼၼ်ႉ ၶဝ်ၶဝ်ႈမိုဝ်းၵၼ်ယဝ်ႉ ၼပ်ႉဢၢၼ်ႇႁူဝ် 10 ပီမိူင်း ႁဵတ်းၵႂႃႇတႃႇၵိၼ်ႁိုင် ၶဝ်ႁဵတ်းပိူင်ဢၼ်ၶိုၵ်ႉၶိုၵ်ႉလိုၵ်ႉလိုၵ်ႉ။ တၢင်းႁၼ်တႆးႁဝ်းသမ်ႉ ႁၼ်ဢဝ်မွၵ်ႈ မေႃႈၶဝ်ႈမေႃႈၽၵ်းၽႂ်မၼ်း ႁႂ်ႈလႆႈၵိၼ်ဢိမ်ႇၵိၼ်တဵမ် ၸူဝ်ႈၶၢဝ်း မွၵ်ႈပႆႇတၢႆ ၵႃႈၼၼ်ႉၼိုင်ႈၵူၺ်း။ ႁႂ်ႈလႆႈသၢႆႇၼႄၵၼ် မိူဝ်းၼႃႈၼၼ်ႉ ၽႂ်ၶႂ်ႈတၢႆတၢႆ ၽႂ်ၶႂ်ႈတၢႆၵေႃႈတၢႆ ၸိူဝ်ႉၸၢတ်ႈဝၢၼ်ႈမိူင်း ဢမ်ႇယွၼ်ႉသင် ႁင်း ဢမ်ႇယွၼ်ႉသင် သိုပ်ႇပုၼ်ႈမိူဝ်းၼႃႈ ၽႂ်ၶႂ်ႈတႅမ်ႈၸိူင်ႉႁိုဝ်တႅမ်ႈ ပဵၼ်ယူႇၸိူင်ႉၼႆၼႆႉ ၸၢႆးထုၼ်းဢေး ၶႂ်ႈႁူႉၸိူင်ႉၼႆ ၶႆႈၼႄတီႈၵႂၢင်ႈမၼ်းတင်းၼမ်ယဝ်ႉ။ ၸၢႆးထုၼ်းဢေး မႃးယူႇဝၼ်းၼိုင်ႈသွင်ၶိုၼ်း ၸင်ႇဢွၼ်မၼ်းဢွၵ်ႇႁႃၸွပ်ႇထတ်း ၶိုၼ်ႈမိူဝ်းလွႆလူင်ၼမ်ႉသၼ်ႇ ထူပ်းၸဝ်ႈၾႃႉလူင် ၸဝ်ႈၶုၼ်ပၢၼ်းၸိင်ႇလႄႈ ဢယႃႇသီႇၵူၼ်းလူင်ၶဝ် လူင်းမႃးဝဵင်းလႃႈသဵဝ်ႈ ဢွၼ်ထူပ်းဝူၼ်ႇထွၵ်ႈ ဢယေးပႅင်ႇၶဝ် ယူႇၼႅတ်ႉသၵူဝ်ႇ ဢုၵ်ႉၵထ ဢူးပႃႉတဵင်း ပူၼ်ႉမိူဝ်းသဵၼ်ႈဝီ ၶိုၼ်ႈမိူဝ်းဢုပ်ႇၼႄၸုၵ်ႈ ၸဝ်ႈမၢၼ်ႇၾႃႉလႄႈ ဢယႃႇသီႇၶဝ် ပူၼ်ႉလူင်းမိူဝ်းမိူင်းယႆ ၶဝ်ႈမိူဝ်းမိူင်းၵၢဝ်မိူင်းလိူၼ်း ထူပ်းၸဝ်ႈၾႃႉလႄႈ ဢယႃႇသီႇၶဝ် ပူၼ်ႉမႃးၶိုၼ်းသီႇပေႃႉ ဢႅဝ်ႇလႄႇၼႂ်းမိူင်းတႆးပွတ်းႁွင်ႇ လႆႈႁွပ်ႈၼိုင်ႈ။ ဢႄႇတီႇတႃႇထၢမ် ၸွမ်းၼင်ႇႁႃးၵႂႃႇမႃးၸိူဝ်းၼႆႉ ၸဝ်ႈလၢၼ်ႁၼ်ထိုင်ၸိူင်ႉႁိုဝ် တေလႆႈႁဵတ်းလၢႆးလႂ် တွပ်ႇ ၶႃႈထွမ်ႇတူၺ်းမႃးတင်းၵႃႈၼႆႉ ငဝ်ႈၵႂၢမ်းၶဝ်တႄႉ မိူၼ်ၵၼ် ဢၢပ်ႈတေလႆႈၸႂ်ယႂ်ႇဝႆႉ။ ၵမ်းလိုၼ်းမၼ်းသမ်ႉဝႃႈ ႁဝ်းဢမ်ႇၽွမ်ႉၵၼ်ဢိူဝ်ႈ၊ လူဝ်ႇႁဝ်းၽွမ်ႉၵၼ်လွင်ႈလဵဝ်ၵူၺ်းၼႆၸိုင် ႁူႉမေႃဝႃႈယူႇ။ တႃႇၽွမ်ႉၵၼ်ၼႆႉ ၽႂ်ၸိုင်သမ်ႉဢမ်ႇလုၵ်ႉႁဵတ်း ပဵၼ်ၸိူင်ႉၼင်ႇလုင်းႁဝ်းဝႃႈၼၼ်ႉ မူတ်းမူတ်းယူႇတႄႉ ဝူၼ်ႉၸွမ်းလၢႆးမၼ်း ပႆႇပွင်ႇၸႂ်။ ၶႃႈတေပူၼ်ႉလူင်းမိူဝ်းလႄႇတူၺ်း ၼႂ်းမိူင်းတႆးပွတ်းၸၢၼ်းထႅင်ႈၵွၼ်ႇ တေပဵၼ်ၸိူင်ႉႁိုဝ်ဝႃႈၼႆ ၼွၼ်းၶိုၼ်းၼိုင်ႈ ဢွၵ်ႇမိူဝ်း မိူင်းတႆးပွတ်းၸၢၼ်းသေယဝ်ႉ ဝၢႆးၸၢႆးထုၼ်းဢေးမိူင်းၼၢင်း ဢွၵ်ႇၵႂႃႇလႆႈ 2 ဝၼ်း လိၵ်ႈသၢႆလူမ်းၽိုၼ်ၼိုင်ႈ ၽႅဝ်မႃးဝႃႈ လုင်းၶုၼ်မႁႃႇ ၸၢႆးထုၼ်းဢေး ဢမ်ႇၸႂ်ႈၽူႈတၢင်တူဝ်ႁဝ်း၊ ၽူႈတၢင်တူဝ်ႁဝ်း ႁဝ်းတေသူင်ႇမႃးယူႇ ၸၢႆးပၼ်ႇ တၵ်ႉၵသူဝ်ႇ ယၢၼ်ႇၵုင်ႇ ဝႃႈၸိူင်ႉၼႆယဝ်ႉ။ ဝၢႆးၼႆႉ ႁိုင် 4-5 ဝၼ်း ၸၢႆးမၢဝ်ႇၵေႃႉၼိုင်ႈ ၶိုၼ်ႈႁိူၼ်းမႃး တၵ်ႉၼၢႆၵၼ်ယဝ်ႉ။ ၸၢႆးမၢဝ်ႇ ၸူၵ်းဢဝ်လိၵ်ႈၼႂ်းထူင်မၼ်း ယိုၼ်ႈပၼ် သိၵ်ႇဢွၵ်ႇလူတူၺ်း။ လုင်းၶုၼ်ႁဝ်း ႁဝ်းလႆႈသူင်ႇမႃး ၽူႈတၢင်တူဝ်ႁဝ်း ၸၢႆးၸူဝ်းယုၼ်ႉ ၵေႃႉဢဝ်လိၵ်ႈမႃးၼႆႉ ႁႂ်ႈလႆႈႁွမ်းလုင်းႁဝ်းႁဵတ်းၵၢၼ် ၸွမ်းၼင်ႇႁဝ်းဢုပ်ႇၵၼ်ဝႆႉ တီႈၽၢႆႇၼႃႈၸဝ်ႈသြႃႇဢူးၼႃႇၵိင်ႇ သျၢၼ်းၵျွင်းၵျီးၼၼ်ႉ တင်းလုင်းႁဝ်းႁွမ်းၵၼ် ၶိုင်ပွင်ၵႂႃႇ ဢွၼ်တၢင်းတႃႉ။ ယၢမ်းလဵဝ် ႁဝ်းၶႃႈ ၵျၢပ်ႈႁဵတ်းမႅၵ်ႉၵၸိၼ်းတႆးၼိုင်ႈႁဝ်းယူႇ။ ပေႃးယဝ်ႉ ႁဝ်းၸင်ႇဢဝ်ၶိုၼ်ႈမႃးၸူးလုင်းႁဝ်း ဝႃႈၸိူင်ႉၼႆ။ လွင်ႈၸၢႆးထုၼ်းဢေးတႄႉ ၸဝ်ႈၼၢင်းႁိူၼ်းၶမ်း ဢဝ်ၸွမ်ထူင်မၼ်းဝႆႉယဝ်ႉ။ ၶဝ်တေႁဵတ်းဢီႈသင်ၵေႃႈ ဢမ်ႇႁူႉၸွမ်းလွင်ႈၶဝ်။ ၵႃးၵျိပ်ႉသီၶဵဝ် ဢၼ်မၼ်းၶီႇမႃးၼၼ်ႉ ပဵၼ်ၼၢင်းႁိူၼ်းၶမ်းသိုဝ်ႉပၼ် ပုၼ်ႈမၼ်းႁဵတ်းၵၢၼ် သမ်ႉထႅင်ႈၸွမ်းငိုၼ်း 10,000 ဝႃႈၼႆယဝ်ႉ။ ဝၢႆးၼႆႉ ၸွမ်းၼင်ႇ ဝၢႆးၼႆႉ ၸဝ်ႈၼၢင်းႁိူၼ်းၶမ်းၼႆႉ ၵႃႈမၼ်းတွတ်ႈမႄးပၼ် သူၺ်ႇယိင်းၶဝ်ၼၼ်ႉ လႆႈငိုၼ်း 170,000၊ 170,000 ဢဝ်ငၢမ်ႇပၼ်ႁိူၼ်းလူင်ၵမႃႇယုတ်ႉ ဢၼ်ၶဝ်ယူႇၼၼ်ႉ လႆႈႁူႉငိၼ်းၸိူင်ႉၼႆယဝ်ႉ။ ဝၢႆးၼႆႉ ၵွႆႈဢုပ်ႇၵၼ်ထႅင်ႈ မႂ်ႇသုင် ၸၢႆးပၼ်ႇ တၵ်ႉၵသူဝ်ႇ ယၢၼ်ႇၵုင်ႇ ဝႃႈၼႆ။ ၸၢႆးထုၼ်းဢေးႁၢႆၵႂႃႇ မွၵ်ႈ ၸၢႆးထုၼ်းဢေးႁၢႆၵႂႃႇ ၸူဝ်းယုၼ်ႉလႄႈ ၸူဝ်းယုၼ်ႉ ၸင်ႇၽႅဝ်မႃး လႆႈႁူႉဝႃႈ ၶဝ်တႅၵ်ႇၵၼ် ၼၢင်းႁိူၼ်းၶမ်း ၸၢႆးထုၼ်းဢေး ပဵၼ်ၽၢႆႇၼိုင်ႈ၊ လုၵ်ႈဢွၼ်ႇၵျွင်း တင်းမုၼ်ၸဝ်ႈ ဢူးၼႃႇၵိင်ႇၶဝ် ပဵၼ်ၽၢႆႇၼိုင်ႈ။ လႆႈႁူႉယဝ်ႉ ၵၢင်ၶမ်ႈ ၸင်ႇဢွၼ် ၸၢႆးၸူဝ်းယုၼ်ႉ မိူဝ်းလႄႇၸဝ်ႈၾႃႉၼိူဝ်ႁေႃ ပႃးတင်း မေးမၼ်း ၸဝ်ႈၼၢင်းမႁႃႇတေႇဝီႇ သီႇရိၼၼ်ႇတႃႇ ပဵၼ်ၶိူဝ်းၵျႃႇမၼီႇ ဢေႇတီႇတႃႇလူင် ၼႄလိၵ်ႈယဝ်ႉ သိုပ်ႇၶႆႈၼႄၵၢၼ်လိုၵ်ႉ ၶဝ်ဢုပ်ႇၵၼ်ဝႆႉ ၵူႈၸိူဝ်ႉၵူႈလွင်ႈ တေႃႇၶိုၼ်းပေႃးလိုၵ်ႉ။ ၸၢႆးၸူဝ်းယုၼ်ႉတႄႉ ၸဝ်ႈၾႃႉဢဝ်ၼွၼ်းႁဵတ်းၶႅၵ်ႇယူႇၼိူဝ်ႁေႃ လႆႈဝၼ်းၼိုင်ႈသွင်ဝၼ်း ၸဝ်ႈၼၢင်းႁိူၼ်းၶမ်း ၸဝ်ႈၶုၼ်ပၢၼ်းၸိင်ႇ ပေႃႇမႃးဢုပ်ႇၸဝ်ႈၾႃႉၵျႃႇသႅင်ႇ ၼွၼ်းၶိုၼ်းၼိုင်ႈ ပူၼ်ႉမိူဝ်းလႃႈသဵဝ်ႈယဝ်ႉ။ ၼႂ်းဝၼ်းၼႆႉ တၢမ်းၶမ်ႈ ၸၢႆးထုၼ်းဢေး သြႃႇတပႄး တင်းၵႃးၵျိပ်ႉၶဵဝ်မၼ်းၼၼ်ႉ ၶိုၼ်းပေႃႇၶိုၼ်းမႃးၸူး ဢေႇတီႇတႃႇလူင်ယဝ်ႉ။ ဝၢႆးၵိၼ်ၶဝ်ႈၶမ်ႈယဝ်ႉ ၸၢႆးထုၼ်းဢေး ၶႆႈၼႄ တၢင်းႁၼ်တူဝ်ထူပ်းမၼ်း တီႈၸဝ်ႈၾႃႉၶဝ် မိူင်းတႆးပွတ်းၸၢၼ်းလႄႈ လႆႈထူပ်းပႃး မႃႉၽႃႉ ပဢူဝ်းၶဝ်ယဝ်ႉ ပူၼ်ႉလူင်းမိူဝ်းယၢၼ်ႇၵုင်ႇ။ ၸဝ်ႈၼၢင်းႁိူၼ်းၶမ်း မွၵ်ႇဝႃႈ မိူဝ်ႈၽုၵ်ႈ 1958 လိူၼ်မၢတ်ႉၶျ် ဝၼ်းၼိုင်ႈၼႆႉ ႁႂ်ႈမႃးၸူးလုင်းႁဝ်း မိူဝ်းထူပ်းၵၼ်တီႈႁိူၼ်း ၸဝ်ႈတႆးမိၼ်းယီး ၼႆၶႃႈဝႃႈ။ ၼင်ႇၵႃႈ ၶႃႈလႆႈႁၼ်မႃး တေဢၢပ်ႈပဵၼ်ၵၢၼ်ယူႇ လုင်းႁဝ်းၶႂ်ႈႁူႉၸိူင်ႉၼႆ လၢတ်ႈၼႄယဝ်ႉ ဢွၼ်ၵၼ်ၼွၼ်းၵႂႃႇၶိုၼ်းၼိုင်ႈယဝ်ႉ။ လုင်းၶုၼ်မႃႇၵေႃႈ ႁႅၵ်ႈ ယဵပ်ႇယၢင်ႈၶဝ်ႈၸွမ်းမႃး ၼႂ်းလွၵ်းၵၢၼ်ပၢႆးမိူင်း တင်ႈဢဝ် 1946 ပထမပၢင်လူင် မိူၼ်ၼင်ႇ ႁဵၼ်းဢဝ် ၵ ၶ င မႄႈလိၵ်ႈမၼ်း ၶိုၼ်ႈမႃးလွႆးလွႆး တေႃႇ 1957 ပၢင်တုမ်လူင်မိူင်းယႂ်ႇ ပွၵ်ႈသွင်မႃးၽၢႆႇၼႆႉ ဢၼ်ပဵၼ်ၼမ်ႉပဵၼ်တူဝ် ပဵၼ်ၵွၼ်ႈပဵၼ်ႁူဝ် ပႆႇယၢမ်ႈလႆႈႁၼ်ဢီႈသင် ပႆႇထူပ်းမႃးသေပွၵ်ႈ ပဵၼ်ဢၼ်ႁဵတ်းယၢပ်ႇလူႉၸွမ်း မိူဝ်ႈႁဵတ်းတႄႉတႄႉ ဝၢႆးလိုၼ်းသမ်ႉ ၵေႃႉၵႄႇယဝ်ႉလၢႆ ပၢႆႁဵဝ်ပေႃးထၢၼ်ႇၵၼ်းမဵတ်း မဝ်ႇၵိုင်ႇတၢင်းႁဵတ်းသေပွၵ်ႈ ငိၼ်းဢိမ်ႇၸၢင်ၸႂ်ၼႃႇသေၵေႃႈ ဢမ်ႇၸၢင်ႈႁဵတ်းႁိုဝ် ယိၼ်းမၼ်းယႂ်ႇ မိူၼ်ၸဝ်ႈယႃႈ မိူၼ်ၵူၼ်းလွင်း လႆႈၶၢမ်ႇဢၢႆ ၵွၼ်းမၼ်းၵွႆး လႆႈၸွၼ်ယိပ်းပၢၼ်ႉၽႆးပိူၼ်ႈၵူၺ်းၵေႃႈ ၸႂ်လီယူႇယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် ၼႆႉၵေႃႈ လၢႆးလဵဝ် ၸၢႆးထုၼ်းဢေး ၼၢင်းငိုၼ်းၶမ်းၶဝ် တေႁဵတ်းဢီသင် တေႁဵတ်းၸိူင်ႉႁိုဝ် တင်းဢမ်ႇႁူႉ မိူၼ်ၼင်ႇတူဝ်ႁႃး ၶတ်းၸႂ်ႁဵတ်းမႃး လိၼ်ႉပေႃးထၢၼ်ႇတေဢွၵ်ႇ ယင်းဢမ်ႇပဵၼ်သင် တေၵႂႃႇၸွမ်းၸႂ်ယႂ်ႇ ၼၢင်းငိုၼ်းၶမ်းသွင်ၶႃၵေႃႈ ဢမ်ႇၸႂ်ႈ။ ပိူဝ်ႈမီးၸႂ် ၶႂ်ႈႁၼ်တၢင်းႁဵတ်းၵူၼ်းမိူင်းၵၢင် မၼ်းတေပိူင်ႈပႅၵ်ႇလႅၵ်ႈလၢႆႈထႅင်ႈၸိူင်ႉႁိုဝ်ၼႆ ၶႂ်ႈႁူႉၶႂ်ႈႁၼ်တီႈသုတ်းတီႈၵွႆမၼ်းလႄႈ လႅၼ်ႈၸွမ်း ပေႃးသၢင်ႇထုၵ်ႇ ဢဝ်ၵုသူဝ်ႇမၼ်းၵေႃႈလီ ယူႇလႆႈၸွႆႈယိပ်းပၼ်ၽႆးပိူၼ်ႈ ယူႇလႆႈၸွႆႈယိပ်းပၼ်ၽၢႆႇပိူၼ်ႈ ပဵၼ်မွၵ်ႈၵႃႈၼႆႉၵူၺ်း။ ပေႃးမိူင်းလႅင်းမႃး လုင်းဢႄႇတီႇတႃႇလူင် ၶိုၼ်ႈၶီႇၵႃး ၵိတ်ႉၸၢႆးထုၼ်းဢေး ၶိုၼ်ႈမိူဝ်းၸွမ်းလႃႈသဵဝ်ႈ ၵႂႃႇၸူးႁေႃၸဝ်ႈၶုၼ်ပၢၼ်းၸိင်ႇ ၸဝ်ႈတေႃႇၼမ်ႉသၼ်ႇ ပဵၼ်ၽွင်းၶၢဝ်းတိုၵ်ႉဢုပ်ႇၵၼ် တင်းဢူးထုၼ်းဢေးၼမ်ႉၶမ်း ၽူႈမၢႆလူင်မုၵ်ႉၸုမ်းၵွင်ႇၵရႅတ်ႉၼၼ်ႉ။ ၸုမ်းၵွင်ႇၵရႅတ်ႉၼႆႉ ႁႂ်ႈႁၢႆတႄႉတႄႉၵေႃႈဢမ်ႇႁၢႆ၊ ပွတ်းပၢႆမၼ်းတူင်ႉတဵၼ်ႈယူႇ မိူၼ်ႁၢင်ငူးလႄႈ ႁွင်ႉဝႃႈ ၸေႃႇဝႃႇဢလူဝ်ႇမသီႇ ယူႇၵူၺ်း။ ၵူၺ်းၵႃႈ ႁူဝ်မၼ်း လုင်းၸႃႇပူႇ ၶိုၼ်ႈပဵၼ် ၸႂ်ႉပျူဝ်းမိၼ်းယီး ၶုၼ်လူင်ၽၢႆႇၽုၵ်ႇသွမ်ႈ လႆႈၸိုဝ်ႈ ႁူဝ်ၼႃႈၸေႃႇထိၼ်ႇ ဢူးၸႃႇပူႇယဝ်ႉ။ ထႃႇၼၶျုၵ်ႈမၼ်းၵေႃႈ ၸူမ်ႁၢႆ မိူဝ်ႈလႂ် ၽႂ်ဢမ်ႇႁူႉ။ ၵိုတ်းၽူႈမၢႆလူင်မၼ်း ဢူးထုၼ်းဢေး ၶေႃႈၵိၼ်ၵႃးတၢင်ႇၵူၼ်း ၶိုၼ်ႈလွင်ႈလႃႈသဵဝ်ႈ ၼမ်ႉၶမ်း ႁဵတ်းၼႆယူႇယဝ်ႉ။ ပေႃးယဝ်ႉ ၸဝ်ႈၼၢင်းၵပ်းသိုပ်ႇပၼ် ဢူးထုၼ်းဢေး တင်းၸၢႆးထုၼ်းဢေးယဝ်ႉ ၵပ်းသိုပ်ႇပၼ် ဢူးထုၼ်းဢေး တင်းၶုၼ်မႁႃႇ ဢုပ်ႇၵၢၼ်ၵၼ် ဢုပ်ႇၵၼ်ၵၢၼ်ယွႆႈယႅမ်ႉ။ ၵမ်းဢွၼ်ႇၼိုင်ႈ ၸဝ်ႈႁိူၼ်းလဵင်ႉၶဝ်ႈၼႂ်လူၺ်ႈၵၼ် ၸဝ်ႈတေႃႇလႄႈၸဝ်ႈၼၢင်း ထုၼ်းဢေး ပၢႆ ၶုၼ်မႁႃႇၶဝ် မူႇၼိုင်ႈ ပဵၼ်ၵူၼ်းႁႃႈၵေႃႉယဝ်ႉ။ ဝၢႆးၵိၼ်ၶဝ်ႈယဝ်ႉ တင်းႁႃႈၵေႃႉ ဢွၼ်ၵၼ် ၶိုၼ်ႈမိူဝ်းၸူးႁေႃၸဝ်ႈတႆးမဵင်းယီး ၸဝ်ႈႁွမ်ၽႃႉ ၸဝ်ႈၾႃႉသဵၼ်ႈဝီ။ ၽွင်းၼၼ်ႉ ၵႃႇၼႄႇၶျိမႅင်ႇ တေၶၢႆႉ ၵႃႇၼႄႇတဵင်းတုၵ်ႉ တေမႃးပုတ်ႈလႄႈ သွင်ၶႃ တိုၵ်ႉဢုပ်ႇၵၼ်ယူႇ ၶဝ်ၽႅဝ်ၶိုၼ်ႈမိူဝ်း ၸဝ်ႈတႆးမဵင်းယီး ၶပ်ႉၵပ်းသိုပ်ႇပၼ် သွင်ၶႃ ၵေႃႉၼိုင်ႈယဝ်ႉၵေႃႉၼိုင်ႈ ၵမ်မိုဝ်းၵၼ်သေ ၶိုၼ်းၼင်ႈၽွမ်ႉၵၼ်။ ၵႃႇၼႄႇၶျိမႅင်ႇ တႄႇလၢတ်ႈၵႂၢမ်းဝႃႈ ၵဲႈ သူၸ ပျေႃးၸလေ တေႃႇၽျႃးတူဝ်ႈၵိတ်ႉၸၵ လၢတ်ႈၵႂၢမ်းမၢၼ်ႈမၼ်း ႁဝ်းလူဝ်ႇဢုပ်ႇၵၼ်ၵေႃႈဢုပ်ႇယဝ်ႉ ၵိုတ်းသူၸဝ်ႈၵူၺ်း ၸွင်ႇၽႅဝ်မႃးသူဢုပ်ႇၵၼ်လႄႈ။ ပေႃးထွမ်ႇလႆႈၵေႃႈ ႁဝ်းတေၸွၼ်ထွမ်ႇ၊ ပေႃးဢမ်ႇထွမ်ႇလႆႈၵေႃႈ ႁဝ်းတေၶၢႆႉပၼ် ဝႃႈၸိူင်ႉၼႆ။ ၸဝ်ႈၼၢင်းငိုၼ်းၶမ်းတွပ်ႇ ၸႃႉၼႆဝႃႈလႄႈ ၼႃႈထဝ်ႈၼႆဝႃႈလႄႈ ထွမ်ႇလႆႈယူႇ ဢမ်ႇပဵၼ်သင်၊ သူၸဝ်ႈလႆႈငိၼ်းၵႂႃႇ ၶႅၼ်းလီ ပဵၼ်ၸိူင်ႉၼႆၵႂႃႇ။ လွင်ႈတၢင်းမၼ်းတႄႉ ႁဝ်းဢၢင်ႈမႄးၶွၼ်ႈႁႅင်းၼႅင်ႇငၢၼ်းယေး ပႃႇတီႇႁဝ်း ႁႂ်ႈပဵၼ်ဢၼ်လဵဝ်ၵၼ်။ ယွၼ်ႉၼႆ ႁဝ်းမႃးတိူင်ႇထိုင် ၸဝ်ႈတႆးမဵင်းယီးၵူၺ်းၼင်ႇၵဝ်ႇ။ ၵႃႇၼႄႇၶျိမႅင်ႇ သပ်းၸွမ်း ၸၢင်ႈလူဝ်ႇၶွၼ်ႈႁႅင်းၸိူင်ႉႁိုဝ်ၵွၼ်ႇလႃႇ မႁႃႇတေႇဝီႇ ယတၸၺၽ ၸုမ်းၸဝ်ႈၶုၼ်ၶဵဝ်ၶဝ်ၼၼ်ႉ ႁႅင်းၵႃႈႁိုဝ် ၵႃႈပဵၼ်ဢမၢတ်ႈပႃႇလီႇမၢၼ်ႇတင်းလၢႆ ၸဝ်ႈၾႃႉတင်းလၢႆ ဢယႃႇသီႇလူင်တင်းလၢႆ ပေႃးတဵမ်ထူၼ်ႈဝႆႉတီႈၼႂ်း ယတၸၺၽ ၸဝ်ႈၶုၼ်ၶဵဝ်ၼၼ်ႉယဝ်ႉ ဢမ်ႇၸႂ်ႈႁိုဝ်။ မိူဝ်ႈၼၼ်ႉ ၼၢင်းငိုၼ်းၶမ်း ၸႂ်ႈယူႇ ပေႃးတူၺ်းၸိူင်ႉၼၼ်တႄႉ မၼ်းၵႂႃႇပဵၼ်ႁႅင်းဢူးၼုသေမူတ်းမူတ်း ဢမ်ႇပဵၼ်ႁႅင်းမိူင်းတႆးလႄႈ ဢၼ်ႁဝ်းတေႁဵတ်းၼႆႉ လူဝ်ႇသူၼ်းတုမ်ၵူၼ်းမိူင်းတႆး ႁႂ်ႈမၼ်းပဵၼ်ႁႅင်းမိူင်းတႆးၼႆၵႂႃႇ ႁဝ်းဝႃႈ။ လႆႈငိၼ်းၼၢင်းငိုၼ်းၶမ်း ၽုၺ်ႇႁူဝ်ဝွင်ႈမၼ်းၸိူင်ႉၼႆ ၼႂ်းၸႂ်ၶုၼ်မႁႃႇ ၽြႃးပဵၼ်ၸဝ်ႈဢိူၺ်း တေဢွၵ်ႇမူတ်းယဝ်ႉ တေဢွၵ်ႇမူတ်းယဝ်ႉ တွင်ႉၸဵပ်းတွင်ႉႁၢမ်းၸွမ်းဝႆႉယူႇ မၼ်းတေၽုၺ်ႇပၼ်ပိူၼ်ႈမူတ်းယဝ်ႉၼႆ ႁူႉဝႆႉၼႂ်းၸႂ်ယဝ်ႉ။ မိူဝ်ႈၼၼ်ႉ ၵႃႇၼႄႇၶျိမႅင်ႇ ပေႃးၼၼ် ၼႅင်ႇငၢၼ်းယေးပႃႇတီႇမိူင်းတႆး ၸၢင်ႈၵိုတ်းသင်လႃႇ ပေႃးၼၼ် ဝႃႈထၢၼ်ႈၼၼ် ၼၢင်းငိုၼ်းၶမ်း ၵိုတ်းယဝ်ႉဢိူဝ်ႈ။ ၼႆႉ ဢူးထုၼ်းဢေးၼႆႉ ပဵၼ်ၽူႈမၢႆလူင်မုၵ်ႉၸုမ်း ၵွင်ႇၵရႅတ်ႉ ဢူးၸႃႇပူးၶဝ်ၼႃႇ။ ၸၢႆးထုၼ်းဢေးၼႆႉ သမ်ႉပဵၼ်မူႇၸုမ်းတႅၵ်ႉၵသူဝ်ႇ လုၵ်ႈဢွၼ်ႇၵျွင်း ၵွႆးဢမ်ႇၵႃး ၽၢႆႇ ပဢမၽ ၸုမ်းပဢူဝ်းၶဝ်ၵေႃႈ မၼ်းဝႃႈၵပ်းသိုပ်ႇမႃးယဝ်ႉလႄႈ ၼႆႉ လုင်းၶုၼ်မႁႃၼႆႉ သမ်ႉပဵၼ် ၽူႈမၢႆလူင်မုၵ်ႉၸုမ်း ယပၺၽၵ ၶဝ်ၼႆႉ ႁႅင်းယႂ်ႇလိူဝ်ပိူၼ်ႈဢေႃႈ။ ယတၸၺၽ ယတၸၺ ၵွင်းတူၺ်းတႄႉတႄႉပႄႉ။ ၶုၼ်မႃႇ ဝူၼ်ႉၼႂ်းၸႂ်မၼ်း သႂ်ႇဢၼ်ၵဝ်ထၢင်ႇၼၼ်ႉ ၵႃႈမီးၵႃႈဢွၵ်ႇမူတ်း။ ထၢၼ်ႇပိူၼ်ႈ ၸႅတ်ႈၽိုဝ်ႉယဝ်ႉ ဢမ်ႇႁူႉလွင်ႈႁူႉတၢင်း ႁူႉငၢႆႈသေ လႅၼ်ႈၸွမ်းပိူၼ်ႈၼႆႉ ဢမ်ႇလီၼႆႉ ပဵၼ်သြႃႇလူင်ၵေႃႉၼိုင်ႈၼႆႉ လႆႈၼမ်ႉလၵ်းမႃးၼႂ်းၸႂ်မၼ်းယဝ်ႉ။ ၸင်ႇၼၼ် ၵႃႇၼႃႇၶိမႅင်ႇ ၽိပမလႃႇမႁႃႇတေႇဝီႇ တေပဵၼ်လႆႈႁႃႉ ၸဝ်ႈၼၢင်း။ ပေႃးပဵၼ်လႆႈတႄႉ လီယူႇလႆႈ၊ ပေႃးဢမ်ႇပဵၼ်လႆႈ ၵူဝ်လႆႈဢၢႆပိူၼ်ႈဢေႃႈ။ တင်းလၢတ်ႈတင်းၽူဝ် မိူၼ်ၼင်ႇယဝ်ႉၵၼ်ၼၼ်ႉၵေႃႈမီးမီး။ တီႈသုတ်းမၼ်းတႄႉ မၢၼ်ႈၶႂ်ႈၶိုင်လၢႆး ၸူၵ်းၸၼ်သႂ်ႇၶူတ်ႉတႆးဢွၵ်ႇတူၺ်း တေမီးလၢႆၶူၺ်ႇၼၼ်ႉတႄႉ ၼၢင်းငိုၼ်းၶမ်းဢမ်ႇႁူႉသင်။ ၸႃႉသေၽူႈယိင်း ၼၢင်းငိုၼ်းၶမ်း ၽိပႃႇတႄႉ လုပ်ပြမယ်၊ ရှင်တို့ဗမာတွေ ဝင်မရှုပ်းနဲ့၊ ဝင်ရှုပ်းရင်တော့ ချမှာပဲ သိလား။ ၵႃႇၼႆႉၶိမႅင်ႇလႄႈ ၵႃႇၼႆႉတဵင်းတုၵ်ႉ ၶုၼ်ၶူဝ်ၶႃႈၶႃႈ တင်းသွင်ၵေႃႉယဝ်ႉဝႃႈ ႁႃး တေသူႈတႄႉၸႃႉပႃႇလႃႈ ပၢႆးလၢတ်ႈၵိူဝ်ႉၸိူင်ႉၼႆယဝ်ႉ။ ပေႃးယဝ်ႉ လုၵ်ႉၸုၵ်းသင်ႇ ၸဝ်ႈတႆးမင်းၵျီးသေ သွင်ၶႃဢွၼ်ၵၼ်လူင်းမိူဝ်းၵႂႃႇယဝ်ႉ။ ၶုၼ်မႁႃတႄႉ ႁၼ်ထိုင် တူဝ်ဢမ်ႇမီးၶေႃးႁွႆ တူၼ်းၵႂၢမ်းၽေႃႇၵွႆလၢတ်ႈ ၸႂ်တႄႉ ၸိုဝ်ႈတႄႉ ႁဝ်းႁဵတ်းဢီႈသင် တေပဵၼ်ၸိူင်ႉႁိုဝ် ယင်းပႆႇႁၼ်ၼမ်ႉႁၼ်တူဝ်မၼ်းသေဢိတ်း သမ်ႉပေႃးထၢမ်ၶျႃႉပိူၼ်ႈ။ မၢၼ်ႈၼႆႉ ပဵၼ်ၽွင်းၸႃႇတႃႇၶဝ်ၶိုၼ်ႈ သင်ႇလီတႄႉတႄႉ။ ပၢႆလိူဝ် သိူဝ်ၶႂ်ႈၵိၼ်ၼိူဝ်ႉ ၵူၼ်းသမ်ႉၵႂႃႇ ၵူၼ်းၵႂႃႇႁိူဝ်ႉ သမ်ႉမႃးလူမ်ႉပၼ်ၽၢႆႇၼႃႈ မၼ်းမိူၼ်ၼင်ႇဝႃႈယဝ်ႉ။ ၵႂၢမ်းၼၢင်းငိုၼ်းၶမ်းၶဝ်လၢတ်ႈၵႂႃႇၼႆႉ မိူၼ်ၼင်ႇဢဝ်ၸိူၵ်ႈမႃးမတ်ႉၶေႃးတႆး ထိမ်ႈပၼ်မၢၼ်ႈၶဝ်ၼၼ်ႉ မိူၼ်ၵၼ်ယဝ်ႉ။ ပေႃးသိုပ်ႇလူထႅင်ႈမိူဝ်းၼႃႈ တေလႆႈႁၼ်ပိူင်ပဵၼ်မၼ်း ၸွမ်းမူတ်းမူတ်းယူႇ။ မိူဝ်ႈဝၼ်းၼိုင်ႈ ၸေႃးယႃႇတ ပေႃႇၶိုၼ်ႈႁိူၼ်းမႃး ဢဝ်တိုၵ်ႈၼင်ဢွၼ်ႇလုၵ်ႈၼိုင်ႈ ပွႆႇတူၵ်းၵၢင်ႁိူၼ်းသေ ၼင်ႈႁႆႈသိုတ်ႉသိုတ်ႉ။ ပဵၼ်သင်လႃႇ သြႃႇလူင် ႁႆႈယင်ႉလႃႇၼႆႉ။ ၶႃႈမႃးၺႃးၸူၼ်ၸွမ်းတၢင်းလႄႈ ၶူဝ်းလဵၵ်းငိုၼ်းတွင်းဢွၼ်ႇၶႃႈၵေႃႈ ၽဵဝ်ႈၵႂႃႇမူတ်း ၵိုတ်းၶူဝ်းၸပ်းတူဝ် ဢၼ်ၼုင်ႈယူႇၼႆႉၵွႆးၶႃႈဢေႃႈ။ သေလၢႆၶူဝ်းၶွင်တႄႉ တၢၼ်ႇတၢၼ်ႇ ၶႃႈၽိတ်းၸႂ်ၼႃႇ ဢၼ်ဢမ်ႇပႄႉပိူၼ်ႈလႄႈ လႆႈၶၢမ်ႇၼၼ်ႉၶႃႈဢေႃႈ။ ၸၢမ်းဝႃႈ ၼႂ်းမိုဝ်းမီးၵွင်ႈၼင်ႇၵၼ်တႄႉ တၢႆၵေႃႈပျေႃႇၵႂႃႇ တင်းလၢတ်ႈတင်းႁႆႈယဝ်ႉ။ ၸင်ႇၼၼ် လုင်းၶုၼ်မႃႇ ပႄႉၸႂ်ၵႂႃႇ သြႃႇလူင် ၵူၼ်းတႆးၼင်ႇ လူမ်ႉတီႈၼိုင်ႈ မၼ်းလႆႈလုၵ်ႉတီႈၼိုင်ႈၵႂႃႇ မႆႈၸႂ်သင်။ ၶုၼ်မႁႃႇ ၵဵပ်းဢဝ်တိုၵ်ႈၼင်ပဝ်ႇမၼ်းၼၼ်ႉ ၶဝ်ႈမိူဝ်းသိမ်းဝႆႉသေ လိူၵ်ႈဢဝ်ၶူဝ်းၼုင်ႈမၼ်း သွင်ၸုမ်ႇသႂ်ႇပၼ် တင်းၽႅၼ်ႇၽႃႈၸဵတ်းၼႃႈ သပ်ႉပျႃႇယႃႈပွတ်းၸဵဝ်း တင်းငိုၼ်း 300 မႃးပၼ်။ ၵႂႃႇဢၢပ်ႇၼမ်ႉၸဝ်ႈၵဝ်ႇ လၢႆႈၶူဝ်းသေ မႃးလႄႈ ႁဝ်းၵိၼ်ၶဝ်ႈ လူႇၵၼ်ၶႅမ်ႉၶႅမ်ႉယဝ်ႉ။ ၶမ်ႈၼႆႉ ဝႃႈၼႆ မၼ်းၵေႃႈဢဝ်ၽႃႈၸဵတ်းၼႃႈ ၶိုၼ်းလူင်းႁိူၼ်းၵႂႃႇဢၢပ်ႇၼမ်ႉမၼ်းယဝ်ႉ။ ဝၢႆးၵိၼ်ၶဝ်ႈၶမ်ႈယဝ်ႉ ထၢမ်ၸေႃးယႃႇတ ယၢမ်းလဵဝ်ႁွင်ႉၸဝ်ႈၼွႆႉ ဢၼ်ၸဝ်ႈၵဝ်ႇမႃးၼႆႉ မီးဢဵၼ်းဢၢၼ်းၸိူင်ႉႁိုဝ်။ တွပ်ႇ ၸွမ်းၼင်ႇႁဝ်းၶႃႈလႆႈလၢတ်ႈၵၼ်ဝႆႉ တီႈၵျွင်းၶိူဝ်းတႆးဝၢၼ်ႈဢၢႆၼၼ်ႉ သြႃႇၸဝ်ႈဝႃႈ ႁႂ်ႈမႃးၸူးလုင်းၶုၼ်။ မၼ်းၸဝ်ႈဝႃႈ ၽွင်းယၢမ်းႁဵတ်းၵၢၼ်ၼႆႉ တေပဵၼ်မိူဝ်ႈလႂ်။ ပုၼ်ႈတႃႇၵဝ်ၶႃႈၼႆႉ လုင်းႁဝ်းတေပၼ်ၵၢၼ်သင် ပၼ်ၵၢၼ်ဢီႈသင်ၵေႃႈ ႁႂ်ႈၶႃႈႁဵတ်းၸွမ်းၵမ်းလဵဝ် ဝႃႈၼႆၶႃႈဝႃႈ။ ၸင်ႇၼၼ် လုင်းၶုၼ်မႁႃႇ လီယဝ်ႉ ပေႃးၼၼ် ပွတ်းဝၼ်းတူၵ်းၶူင်းၼႆႉ သၢႆၸႂ်ၵူၼ်းမိူင်း မိူၼ်ၵၼ်သဵင်ႈယဝ်ႉ။ ၵိုတ်းတွၼ်ႈဝၼ်းဢွၵ်ႇၶူင်း ၼႂ်းဝဵင်းၵဵင်းတုင် ဢဝ်ၶၢတ်ႇၵၼ်ဝႆႉ ၶဝ်ႁဵတ်းၵၢၼ်ယူႇယဝ်ႉႁိုဝ် ဢမ်ႇၼၼ်လႄႈ ပႆႇႁဵတ်း ၶႂ်ႈပိုင်ႈၸဝ်ႈၵဝ်ႇ မိူဝ်းၸူးၶဝ် တီႈၵပ်းသိုပ်ႇၶဝ်ၼႆႉ ၼိုင်ႈ ၶုၼ်ၼေႃႇ၊ သွင် သြႃႇပႃႉတဵင်း၊ သၢမ် ၸဝ်ႈၵေႃႇ။ ထၢမ်ႁႃၸိုဝ်ႈသဵင်ၶဝ်သၢမ်ၵေႃႉၼႆႉ ထူပ်းၵေႃႉလႂ်ၵေႃႈလီ။ ပေႃးယဝ်ႉ ၸဝ်ႈၵဝ်ႇ ယွၼ်းဢုပ်ႇၶဝ်တင်းသၢမ်ၵေႃႉသေ ၸွင်ႇႁႂ်ႈၶဝ်ဢွၼ်မိူဝ်းထူပ်းၸဝ်ႈၾႃႉ ၸဝ်ႈၸၢႆးလူင် ဢုပ်ႇလၢတ်ႈၼႄၵၼ် ၵႃႈၸဝ်ႈၵဝ်ႇ ႁူႉႁၼ်ထိုင်ပဵၼ် ပိူင်ပဵၼ်ႁဝ်း ဝၼ်းတူၵ်းၶူင်းသေ ၸိူဝ်းၼႆႉ ၽႂ်ပွင်ပဵၼ်လႆႈ လၢႆးလႂ်ၵေႃႈ ႁဵတ်းၵၢၼ်ၵႂႃႇ။ ၵမ်းလိုၼ်းသုတ်း ႁႂ်ႈမီးတီႈၶွပ်ႈၵၼ် ႁႂ်ႈပဵၼ်သဵၼ်ႈၼိုင်ႈသၢႆလဵဝ်ၵၼ်။ ၸရိၵ်ႈတၢင်း ဢဝ်ငိုၼ်းသၢမ်ၸွႆႉ မိူဝ်ႈၵႆႈၼၼ်ႉ ႁဵတ်းတႃႉ။ ဢဝ်တီႈႁဝ်းၼႆႉ တေႃႇတွင်ႇၵျီး ဢမ်ႇလႆႈသဵင်ႈထႅင်ႈဢိတ်းၼိုင်ႈ ႁဝ်းတေ ထႅင်ႈဢိတ်းၼိုင်ႈ ႁဝ်းတေၵႂႃႇၶိုၼ်ႈၵႂၢင်တုမ်ယူႇ ၵႂႃႇၸွမ်းႁဝ်း။ တေႃႈၶႃႈတေဢဝ်ပုၼ်ႈၽွၼ်းမၼ်း ၵူၺ်းၵႃႈ ၽႃးယႃႇပေမိုတ်ႈၵၼ်ၼႃႇၽႅဝ် တၢၼ်ႇလၢတ်ႈၸွင်ႇလၢတ်ႈ။ ပေႃးၽႅဝ်တွင်ႇၵျီး ၽႃးၼွၼ်းၵေႃႉတီႈ လၢႆးမၼ်း ၵဝ်ၶႃႈတေၶိုင်ပၼ်ၼႆ ၵူႈလွင်ႈလွင်ႈ ၵူႈလၢႆးလၢႆး တင်းၼမ်ယဝ်ႉ ဢွၼ်ၵၼ်ၼွၼ်းသေယဝ်ႉ။ ၸွမ်းၼင်ႇမႁႃႇတေႇဝီႇယွင်ႈႁူၺ်ႇ ၼၢင်းႁိူၼ်းၶမ်း မွၵ်ႇ တႃႇႁဵတ်းပၢင်တုမ်ၵူၼ်းမိူင်းမိူင်းတႆး ၽွမ်ႉႁူမ်ႈၵၼ်တီႈတွင်ႇၵျီးၼၼ်ႉ ၵူၼ်းမိူင်းတႆးပွတ်းႁွင်ႇ သဵၼ်ႈဝီမိူင်းယႂ်ႇသီႇၵေႃႉ ၵႃးၸိပ်ႉသၢမ်လမ်း ၽွမ်ႉၵၼ်ဢွၵ်ႇၶၢဝ်းတၢင်း ၼႂ်းၼႆႉ ၸေႃးယႃႇတႃႉ ၵေႃႉၼိုင်ႈၵေႃႈ ပႃးၸွမ်းၵႂႃႇယဝ်ႉ။ ၵူၼ်းမိူင်းတႆးပွတ်းႁွင်ႇၶဝ် ၸူႉၵၼ်ၼွၼ်းႁိူၼ်းၶၢတ်ႈ ၸဝ်ႈတေႃႇလၢႆးၶႃႈ ၼႂ်းဝဵင်းတွင်ႇၵျီးၼၼ်ႉ ၸေႃးယႃႇတႃႉ ၸႂ်ႉမၼ်းၵႂႃႇၼွၼ်းတီႈ ၵမ်ႇပေႃးၸႃႉႁေႃတႄႇယဝ်ႉ။ ပၢင်တုမ်ပွၵ်ႈၼႆႉ ၵူၼ်းလူင်ဢမ်ႇပေႃးမီးၽႂ်၊ ၸဝ်ႈၾႃႉၶဝ်ၵေႃႈ မီးၸဝ်ႈၾႃႉလၢႆးၶႃႈ ၸဝ်ႈၼုမ်ႇၵွႆး။ ၼႂ်းၼႆႉ သမ်ႉမီးမၢၼ်ႈ ဢထွၵ်ႉတေႃႇ တၼင်းၸႃႇ ဢႄႇတီႇတႃႇ ဢူးဢူင်းမိၼ်ႉ လႄႈ ၶဝ်သူၼ်သၢၼ်ၼႂ်းၵႄႈၵၢင်ပိူၼ်ႈ။ ၵမ်းၼိုင်ႈ ႁွင်ႉဢဝ်သွင်သၢမ်ၵေႃႉ ၵႂႃႇဢုပ်ႇၵၼ်တီႈၼိုင်ႈ။ ယူႇယူႇ ၵႂႃႇသွပ်ႉသႅပ်ႉၵေႃႉၼိုင်ႈ တီႈမႁႃႇတေႇဝီႇၼၢင်းႁိူၼ်းၶမ်း ၶႅၼ်းဢမ်ႇၽၢတ်ႇတႃလႃးလႃး မုၵ်ႉၸုမ်းၼႅင်ႇငၢၼ်ႇယေး ယႃႉပႃႉလႃႉ ယႃႉတႃႉၸႃႉၺႃႉၽႃႉ ပႃႉဢမႃႉၽႃႉ ပဢူဝ်းၶဝ်ၵေႃႈ တူဝ်ၶဝ်ဢမ်ႇမႃးသေၵေႃႉ မီးၽူႈမၢႆၶဝ် ဢူးၵျေႃႇၶိင်ႇ သူင်ႇလိၵ်ႈမႃးဝႃႈ တူၺ်းသေၶိုင်ပွင်ၵႂႃႇတႃႉ ႁႂ်ႈပဵၼ်ပိူင်လီသေၵမ်း။ ၵျေႃႇၶိင်ႇဝႃႈၸိူင်ႉၼႆ တၢင်တူဝ်ပႃႉဢမႃႉၽႃႉ ၼႆယဝ်ႉ။ ဢၼ်ဢသၢင်ႇၶႂ်ႈမိူၼ်ပၢင်တုမ်ဝႆႉ မီးဝၼ်းၼိုင်ႈ ဢူးၽူဝ်းလႅင်ႇ လၢႆးၶႃႈ ႁဵတ်းၽူႈမၢႆ၊ ၸဝ်ႈၼုမ်ႇ ၸဝ်ႈၾႃႉလၢႆးၶႃႈ ပဵၼ်သၽႃႇပတိ။ ၼၢင်းႁိူၼ်းၶမ်းၵေႃႈ လၢတ်ႈၵႂၢမ်းဝႃႈ ၵႃႈပဵၼ်မုၵ်ႉၸုမ်းၼႅင်ႇငၢၼ်ႇယေးတင်းလၢႆ လီႁူမ်ႈပွင်ၵၼ်ႁဵတ်းဢၼ်ၼိုင်ႈၵွႆး။ ႁဝ်းၶႂ်ႈလၢတ်ႈၼႄၸိူင်ႉၼႆလႄႈ ၸင်ႇႁွင်ႉပၢင်တုမ်တင်းသဵင်ႈယဝ်ႉ။ ၵူၺ်းၵႃႈ ၽႂ်ၸုမ်းလႂ်ၵေႃႈဢမ်ႇမႃး၊ ပႃႉဢမႃႉၽႃႉၶဝ်ၵေႃႈ မီးဢဝ်ႁိမ်းၼႆႉ တူဝ်ၶဝ်တင်းဢမ်ႇမႃးၶိုၼ်း။ ပိူဝ်ႈၼႆ ႁဝ်းၶႂ်ႈဝႆႉ ပႂ်ႉတူၺ်းထႅင်ႈ မိူဝ်ႈၽုၵ်ႈၵွၼ်ႇ ၼႆသေ သိမ်းပၢင်တုမ်ၵႂႃႇယဝ်ႉ။ တပ်ႉပူင်သြႃႇ ဢထွၵ်ႉတေႃႇ ဢူးဢူင်းမိၼ်ႉ ပေႃႉတႄႉပေႃႉဝႃႈ တင်းၼမ်ယဝ်ႉ။ ပႂ်ႉထႅင်ႈဝၼ်းၼိုင်ႈၵေႃႈ ဢမ်ႇႁၼ်ၽႂ်မႃး၊ မီးၵူၼ်းမိူဝ်းလၢႆလၢႆ မိူဝ်းၵေႃႈ ၽႂ်ဢမ်ႇလၢတ်ႈၽႂ်။ မိူဝ်ႈႁဝ်းဢွၵ်ႇမိူင်းတႆးပွတ်းႁွင်ႇမႃး မီးၵႃးၸိပ်ႉသၢမ်လမ်း ထိုင်ၵမ်းမိူဝ်းၵိုတ်းလုင်းၶမ်းပၢင်ႇ တင်းလုင်းၶုၼ်မႃႇၵွႆး။ ဝၢႆးဝၼ်း 3 မူင်း သွင်ၶႃၵေႃႈ တပ်းၵႃးပိူၼ်ႈ လူင်းမႃးၼွၼ်းမိၵ်ႉၽိလႃႇ ၶိုၼ်းၼိုင်ႈယဝ်ႉ။ မိူဝ်းသိုပ်ႇၶၢဝ်းတၢင်းမႃးႁႃသီႇပေႃႉသေ ၸေႃးယႃႇတႃႉၵေႃႈ ႁၢႆတႃၽၢတ်ႇၵၼ်ၵႂႃႇ ၼႂ်းဝဵင်းတွင်ႇၵျီးၼၼ်ႉသေယဝ်ႉ။ ထိုင်မႃးလိူၼ်မၢတ်ႉၸမ်သုတ်း ပၢင်ထၢမ်လိၵ်ႈၸၼ်ႉၸွမ်ၵေႃႈယဝ်ႉ၊ ပပ်ႉလိၵ်ႈမႅၵ်ႉၵသိၼ်းတႆးမႂ်ႇၵေႃႈယဝ်ႉ၊ လုၵ်ႈႁဵၼ်းလူင်တႅၵ်ႉသူဝ်ႇယၢၼ်ႇၵုင်ႇ ၸၢႆးပၼ်ႇ ၸၢႆးၶုၼ်လူႇ ၸၢႆးယွတ်ႈၶဝ် ၶိုၼ်ႈမႃးဢုပ်ႇ လုင်းဢႄႇတီႇတႃႇ ၶုၼ်မႃႇ လွင်ႈၵၢၼ်မိူင်း ၵူႈၸိူဝ်ႉၵူႈပိူင်လႄႈ တွင်ႈထၢမ် ဢၼ်လႆႈသူင်ႇမႃး ၽူႈတၢင်တူဝ် တႅၵ်ႉသူဝ်ႇ ၸၢႆးၸူဝ်းယုၼ်ႉၼၼ်ႉ လုင်းႁဝ်းလႆႈပၼ်ၵၢၼ်မၼ်း ႁဵတ်းၽၢႆႇလႂ် ၸိူဝ်းပဵၼ်ၵႂၢမ်းလပ်ႉၵႂၢမ်းသိူင်ႇ တၢင်းႁၼ်လႄႈ တီႈယိူင်းမၢႆၶဝ် ဢဵၼ်းဢၢၼ်း မိူဝ်းၼႃႈၼၼ်ႉယဝ်ႉ။ မိူဝ်ႈၼႆႉ ၸင်ႇၼႆႉ လုင်းဢႄႇတီႇတႃႇ ၶႆႈၼႄလွင်ႈၸၢႆးၸူဝ်းၺုၼ်ႉ ၸဝ်ႈၼၢင်းသီႇရိၼၼ်ႇတႃႇ မႁႃႇတေႇဝီႇ သီႇပေႃႉ တင်းၸဝ်ႈၼၢင်းႁိူၼ်းၶမ်း လႆႈၸႂ်ၵၼ် သူင်ႇမၼ်းၵႂႃႇသွၼ်ၵၢၼ်ၽၢႆႇၸၢၵ်ႈ ႁဵတ်းၵွင်ႈ ႁဵတ်းမၢၵ်ႇၵွင်ႈလႄႈ ၵၢၼ်သိုၵ်း တီႈမိူင်းၵျႃႇမၼီႇယဝ်ႉ။ ၵွပ်ႈပိူဝ်ႈၸိူင်ႉၼႆ ပိူဝ်ႈမၼ်းပဵၼ်ၵၢၼ်လပ်ႉသိူင်ႇလႄႈ ႁဝ်းၵေႃႈ ဢမ်ႇလူဝ်ႇလၢတ်ႈထႅမ်ၵၼ်ယဝ်ႉ။ တႃႇႁႂ်ႈၶဝ်လႆႈႁူႉႁၼ်ၸႂ်ၵူၼ်းမိူင်းၼၼ်ႉ လႆႈဢွၼ်ၶဝ်သၢမ်ၵေႃႉ လႄႇၼႂ်းမိူင်းတႆးပွတ်းႁွင်ႇ တင်းႁႃၶၢႆပပ်ႉလိၵ်ႈမႅၵ်ႉၵသိၼ်းတႆးမႂ်ႇၼၼ်ႉ တေႃႇၽႅဝ်မိူဝ်းတၢင်ႉယၢၼ်းမိူင်းၵၢဝ်လႂ် ၸၢႆးပၼ်ႇပဵၼ်ၵူၼ်းၵဵင်းတုင် ႁဵၼ်းဢဝ်ပၢႆးမေႃယႃသြႃႇဝုၼ်ႇ ပီၵမ်းလိုၼ်း။ ၸၢႆးယွတ်ႈၵူၼ်းၵဵင်းတုင် ပဵၼ်ပၢႆးၸၢၵ်ႈဢိၼ်ႇၵျိၼ်ႇၼီႇယႃႇ ပဵၼ်ပီၵမ်းလိုၼ်း။ ၸၢႆးၶုၼ်လူႇၵူၼ်းမိူင်းယႂ် ပၢႆးၶူးမေႃ BA ပီၵမ်းလိုၼ်း။ ၸၢႆးထုၼ်းဢေးမိူင်းၼၢင်း ဢိူင်ႇမိူင်းၼွင် ပဵၼ်ပၢႆးမၢၵ်ႈမီး ပီႇၵွမ်း ပီၵမ်းလိုၼ်း။ ၸၢႆးၸူဝ်းၺုၼ်ႉၵူၼ်းသီႇပေႃႉ ပၢႆးၸၢၵ်ႈ ပီၵမ်းလိုၼ်း။ ၶဝ်ၸိူဝ်းၼႆႉ သၢၼ်ႈဢွၵ်ႇႁူဝ်ပိုင်းပိူၼ်ႈယဝ်ႉ။ ၸၢႆးပၼ်ႇၼႆႉ ဝၢႆးလိုၼ်းပဵၼ်မႃးၸဝ်ႈပိုၼ်းတႆးၼၼ်ႉယဝ်ႉ။ ထိုင်မႃးၶရိတ်ႉ 1958 လိူၼ်မေႇ ပေႃးၸႃႇ 1320 လိူၼ် 6 မႂ်ႇ ႁဵတ်းပၢင်တုမ်လူင်သင်ႇၶႃႇသႃႇသၼႃႇၸိုင်ႈတႆး တီႈႁူင်းၽၢင်ငဝ်း ၼေႇတူႇရိင်ႇ ယုၵ်ႉသိၼ်ႇယုင်ႇ ယိူင်းလွႆလႅမ် ၽၢႆႇၵူၼ်းႁိူၼ်း လုတ်ႉတေႃႇၼႃႇယၵ ၸဝ်ႈၾႃႉယွင်ႁူၺ်ႇ ၼၢမ်းႁူဝ် ၽၢႆႇသင်ႇၶႃႇ ၸဝ်ႈသြႃႇတေႃႇ ယုမ်ႇပွင်ႇမိူင်းသူႈ ဢူးပိၺ်ႇၺႃႇၽေႃးၵႃႉ ၼၢမ်းႁူဝ် ၸဝ်ႈၾႃႉၵူႈမိူင်းမိူင်းလႄႈ ၽူႈႁူႉၵူၼ်းမေႃၵူႈမိူင်းမိူင်း တင်းသင်ႇၶႃႇတေႃႇၸဝ်ႈၵူႈမိူင်းမိူင်း မႃးၽွမ်ႉၵၼ်ၵူႈတီႈယဝ်ႉ။ သင်ႇၶႃႇၸဝ်ႈၶဝ် ယိင်းတႄးၵျွင်းမူၺ်ႇတေႃႇ ဝဵင်းပၢင်လူင် ၶႅၵ်ႇၵူၼ်းႁိူၼ်းၶဝ် ၼွၼ်းတီႈႁိူၼ်း ဢၸူဝ်းယႃႉ ဝဵင်းလွႆလႅမ်။ ထိုင်ၶၢဝ်းပၢင်တုမ် ၵႃးၶုၼ်ဢယႃႇသီႉ ၵႃးဢၸူဝ်းယႃႉ မိူဝ်းမႃးႁပ်ႉသူင်ႇ ၸွမ်းၵူႈၶိင်ႇၵူႈယၢမ်း ငဝ်ႈတႄႇ ပိူင်ၵျၢမ်းမၼ်း ၽုၵ်ႇၵၼ်တီႈၵျွင်းမူၺ်ႇတေႃႇ ပၢင်လူင်။ မိူဝ်ႈၵၢင်ဝၼ်း သြႃႇတၵႃႇဢုပ်ႇၵၼ် လွင်ႈငိုၼ်းပွင်ၵၢၼ်သႃႇသၼႃႇ ပိၼ်ႇပိတၵၢတ်ႈၽၢႆႇတႆး ပိူင်လူင်မၼ်း ႁႂ်ႈလူင်ပွင်ၸိုင်ႈ ဝႆႉပတ်ႉၸႅတ်ႈ ၽၢႆႇငဝ်ႈငုၼ်း ပွင်ၵၢၼ်သႃႇသၼႃႇၸိုင်ႈတႆး ဝႆႉ 1 ပီ 50,000 ၵူႈၶူပ်ႇၵူႈပီ။ ၵိုင်ႉၵၢင်ႉၵမ်းလဵဝ် ၽၢႆႇတၵႃႇ ၵူၼ်းဝၢၼ်ႈၵူၼ်းမိူင်းၵေႃႈ ႁႂ်ႈမႄးၸေႇၼႃႇၸွႆႈထႅမ် ၵႃႈပွင်ပဵၼ်လႆႈ ငိုၼ်းၸွႆႈထႅမ်သႃႇသၼႃႇၸိူဝ်းၼႆႉ ႁဵတ်းႁႂ်ႈ တႃႇၸႂ်ႉၸၢႆႇ ပုၼ်ႈၼႃႈၵၢၼ်သႃႇသၼႃႇပိူင်လဵဝ်။ ၼိုင်ႈ တႃႇပိၼ်ႇပိတၵၢတ်ႈၽၢႆႇတႆး။ သွင် ပုၼ်ႈၼႃႈၵၢၼ်ပရိယတ်ႉ ၸႃႇပျၢၼ်ႇပွႆး ၸႃႇမေးပွႆး တတ်ႉတမပႃႇလၵႅၼ်ႇၸဝ်ႈ ဢၼ်ပၼ်ၽွႆႉပၼ်သူး ၸဝ်ႈဢွင်ႇပၢင်ထၢမ်လိၵ်ႈ တတ်ႉတမပႃႇလၸိူဝ်းၼႆႉ။ ငိုၼ်းၸိူဝ်းၼႆႉ သင်ႇၶႃႇၸဝ်ႈၶဝ် တၢင်ႇၼႄႁႂ်ႈပဵၼ် ၽူႈမၢႆမုၵ်ႉၸုမ်းသင်ႇၶႃႇ ၵေႃႉမီးဢႃႇၼႃႇယိပ်းတိုဝ်းၸႂ်ႉၸၢႆႇ ႁူဝ်ငဝ်ႈလူင် ၽၢႆႇၵူၼ်းႁိူၼ်း ၸဝ်ႈၾႃႉသူၺ်ႇတႅၵ်ႈ ၸဝ်ႈယွင်ႁူၺ်ႇ သမ်ႉဢမ်ႇၽွမ်ႉ။ မၼ်းတွပ်ႇထဵင်ဝႃႈ ငိုၼ်းလႄႈသင်ႇၶႃႇရႁၢၼ်းၼႆႉ မဝ်ႇထုၵ်ႇလွင်ႈ ၵၢၼ်ဝိၼႄး သိၵ်ႉၶႃႇပုၵ်ႈတေႃႇ ဢမ်ႇပၼ်ဢၶႂၢင်ႉ။ ပိူဝ်ႈၼႆ ၶႃႈတၵႃႇၶဝ်ၵူၼ်းႁိူၼ်း တေၵေႃႈယိပ်း သင်ႇၶႃႇၸဝ်ႈၶဝ် လူဝ်ႇမိူဝ်ႈလႂ် လူဝ်ႇၵႃႈႁိုဝ် ၸွင်ႇႁဵတ်းၸရၢင်းမၼ်းသေ မႃးတၢင်ႇယွၼ်းထုၵ်ႇဢဝ် ပဵၼ်လွင်ႈထၢၼ်ၶတ်းၵၼ်ၼႆယဝ်ႉ။ ပိူဝ်ႈတၢင်းႁူႉၽႂ်မၼ်း တၢင်းႁၼ်ၽႂ်မၼ်း ပႆႇလူင်ႉထူင်ၵၼ် ဢဝ်ၵႂၢမ်းတႅၵ်ႇၵၼ်ႁႅင်းယႂ်ႇ သင်ႇၶႃႇၸဝ်ႈၼင်ႇၵၼ်ၵေႃႈ ယၢႆႈၵၼ် သြႃႇလူင် ဢူးဢႃႇလေႃးၵ ငၢမ်းပၢႆးလူင် မိူင်းသဵၼ်ႈဝီ သမ်ႉၸွမ်းၵႂႃႇ ၽၢႆႇၸဝ်ႈၾႃႉယွင်ႁူၺ်ႇ သြႃႇၸဝ်ႈလူင် ယုမ်ႇပွင်ႇမိူင်းသူႈ ဢူးပိၺ်ႇၺႃႇၽေႃးၵ ယူႇဝႆႉယဵၼ်ယဵၼ် သြႃႇၸဝ်ႈလူင် ၵမ်ႇပေႃးၸ ၸႂ်ႉဝၢႆး ဝဵင်းယၢင်ႇၵုင်ႇ ဢူးဢိသရ လႄႈ ၸဝ်ႈရႁၢၼ်းၼုမ်ႇၶဝ်တင်းၼမ် ပဵၼ်ၽၢႆႇၼိုင်ႈ။ ငိုၼ်းသႃႇသၼႃႇၼႆႉ ထုၵ်ႇပဵၼ်ၽူႈထၢမ်းၵၢၼ်သႃႇသၼႃႇ သင်ႇၶႃႇၸဝ်ႈၶဝ်ယိပ်းဝႃႈၼႆ ၽႂ်ၵေႃႈဢမ်ႇၶျေႃႉတေႃႇၽႂ် ထဵင်ၵၼ်သဵင်လိူတ်ႇသဵင်ႁၢဝ်မႃး ဢမ်ႇၸၢင်ႈတႅပ်းတတ်းမၵ်းမၼ်ႈၸိူင်ႉႁိုဝ်။ ရႁၢၼ်းၸဝ်ႈၵမ်ႈၽွင်ႈၶၢၼ်ႉငိၼ်း ၵမ်ႈၽွင်ႈၶၢၼ်ႉထဵင် လုၵ်ႉၽၢၵ်ႈတီႈၵႂႃႇၽႂ်မၼ်း ပၢင်တုမ်ၵေႃႈ ႁဵတ်းၸိူင်ႉၼၼ်သေ ယၢႆႈၵၼ်ၵႂႃႇယဝ်ႉ။ မိူဝ်ႈၵၢင်ဝၼ်း လွင်ႈဝႃႈပိူင်ပဵၼ်မီးပၢင်တုမ် ပၼႃႇမႃႉဢုပ်ႇၵၼ်ၵေႃႈ ဢႄတီႈတႃႇသေႇ ပေႃးဢမ်ႇလႆႈႁူႉသင်။ ထိုင်မႃးၵၢင်ၶမ်ႈ 7 မူင်းၶိုင်ႈ လုၵ်ႈႁဵၼ်းၸၼ်ႉၸွမ်တၵ်ႉသူဝ်ႇမၼ်းလေး ၸဝ်ႈၸူဝ်းတိၼ်ႉလၢႆးၶႃႈ ဢဝ်ၵႃးမႃးႁွင်ႉဝႃႈ လုင်းၶုၼ် ၵႂႃႇႁႃး ၵႂႃႇဢုပ်ႇၸဝ်ႈသြႃႇၶဝ် ၵႃႈတီႈဝဵင်းပၢင်လူင်။ မိူဝ်ႈၽုၵ်ႈၼႆႉ ပိူၼ်ႈတေၸႄႇဢုပ်ႇၵၼ်ၶိင်ႇလႂ် တေဢုပ်ႇသင်လၢႆလၢႆ ယူႇၸၢင်ႈလႆႈႁူႉၼႆလႄႈ ဢွၼ်ၵၼ်ဢွၵ်ႇမိူဝ်းၵႂႃႇၸူးတီႈၵျွင်းမူၺ်ႇတေႃႇ ဝဵင်းပၢင်လူင်။ ပေႃးၵႃးၵႂႃႇၵိုတ်းႁိမ်းၽူၺ်းၸၢႆးၶႃးၵျွင်း လင်တၢင်းတူၵ်းၼၼ်ႉ ၸဝ်ႈရႁၢၼ်းပႃးၼိုင်ႈ ငွၵ်ႈၽူးပတႅင်း ႁွင်ႉထၢမ် ၵႃးၽႂ်ၼႆႁိုဝ် ဝႃႈၼႆ။ တွပ်ႇ ၵႃးၶႃႈတၵႃႇၶဝ်ဢေႃႈ။ ႁဵတ်းႁိုဝ်ၶႃႈ။ ဢေႃႈ ဢႄတီႈတႃႇလူင်သီႇပေႃးႁႃႉ ၶိုၼ်ႈမႃးၵမ်းၼိုင်ႈလူး။ တင်းသွင် မိူဝ်ႈၼၼ်ႉ ႁႃးတင်းသွင် ၶိုၼ်ႈၵျွင်းၵႂႃႇၼႂ်းလုၵ်း ပဵၼ်ၸဝ်ႈရႁၢၼ်းၼုမ်ႇလၢႆလၢႆ တဵမ်ပိၵ်ႉဝႆႉ။ ၶဝ်ၸဝ်ႈငိူင်ႉပၼ်တၢင်း ၸႂ်ႉၶဝ်ႈမိူဝ်းတၢင်းၼႂ်း။ ပေႃးၼင်ႈၶုပ်းဝႆႈယဝ်ႉ ၸဝ်ႈတူၼ် ၽူႈၼမ်းႁူဝ်ရႁၢၼ်းၼုမ်ႇၶဝ် ပဵၼ်ၸဝ်ႈဢုၼႃႇၵိၼ်ႇတ သႅၼ်းၵျွင်းၵျီး ဝဵင်းယၢင်ႇၵုင်ႇ ပႃးၼိုင်ႈ၊ ၸဝ်ႈဢုရိတတႃႇရ ၵျွင်းၵုင်းထၢတ်ႈတေႃႇ လွႆလႅမ် ပႃးၼိုင်ႈ မီးသွင်တူၼ်။ ၸဝ်ႈဢုၼႃႇၵိၼ်ႇတ မွၵ်ႇဝႃႈ ပဵၼ်ၼႆၼႆၵႂႃႇ မိူဝ်ႈၼႆႉ ငႃးတေလိတ်ႉႁူဝ်ၵၼ်ၼေႃႈႁဝ်း။ မိူဝ်ႈၽုၵ်ႈၵေႃႈ ပေႃးယင်းပဵၼ်ပုင်ႇၼႆႉယူႇတႄႉ မႃးႁၢမ်ႈၸဝ်ႈလႃႈ ပေႃးၶႂ်ႈႁၼ်ပိူၼ်ႈလိတ်ႉႁူဝ်ၵၼ်ၼႆယဝ်ႉ။ ၸင်ႇၼၼ် ဢႄတီႈတႃႇသီႇပေႃးထၢမ် လိတ်ႉႁူဝ်ၽႂ်ၶႃႈလႃႇၸဝ်ႈ၊ ႁဵတ်းသင်လႄႈလိတ်ႉႁူဝ်ၵၼ်လႃႇ ၼႆလႄႈ ၸဝ်ႈဝိၸိတတႃႇရ ၸင်ႇၶႆႈၼႄပိူင်ပဵၼ်ၶဝ် မိူဝ်ႈၵၢင်ဝၼ်း ၸိူဝ်ႉၼင်ႇတႅမ်ႈၼႄမႃးပႃႈလင်ၼၼ်ႉ ဢၼ်ၶႂ်ႈလိတ်ႉႁူဝ်ၸဝ်ႈၾႃႉယွင်ႈႁူၺ်ႇယူႇယဝ်ႉ။ ၸင်ႇၼႆ ဢႄတီႈတႃႇသီႇပေႃးတွပ်ႇဝႃႈ ပေႃးပဵၼ်ၼၼ်တႄႉ လီဢၢႆပိူၼ်ႈဢေႃႈၸဝ်ႈ။ ၽႂ်တႄႉဢမ်ႇၸႂ်ႈ၊ မၢၼ်ႈၶဝ်တေတူပ်းမိုဝ်းပၼ်ၵွၼ်ႇဢိူဝ်ႈ။ ပေႃးႁဵတ်းၼၼ် ၵူႈထဝ်ႈၼႆႉတႄႉ ပေႃးၶဝ်ႈမႅၼ်ႈၽၢႆႇမၼ်း ဢမ်ႇယၢပ်ႇၶႃႈဝႆႉ လႆႈယူႇ။ မႃးၶႃႈလႄႈ ႁဝ်းၵႂႃႇထူပ်းတူဝ်မၼ်းၶိုၼ်းၼႆႉ ႁႂ်ႈမၼ်းပွင်ႇၸႂ်ဝႆႉသေ ပေႃးဢမ်ႇႁဵတ်းလၢႆးၼႆႉ တေလႆႈဢၢႆပိူၼ်ႈတႄႉဢိူဝ်ႈ မိူဝ်ႈၽုၵ်ႈၼႆႉ။ ၶႃႈတၵႃႇ တေဢဝ်တႃႇဝုၼ်ႇမၼ်းၶႃႈလႆႈ တႃႇလႆႈထူပ်းတူဝ်မၼ်း ၸွႆႈၶႃႈလႃႈ ဝႃႈၼႆယဝ်ႉ။ ၸဝ်ႈဢုၼႃႇၵိၼ်ႇတ ၸဝ်ႈဝိၸိတတႃႇရ ဢႄတီႈတႃႇလုင်းၶုၼ်မႃႇသီႇပေႃး ၸဝ်ႈၸူဝ်းတိၼ်ႉလၢႆးၶႃႈ ၵေႃႉႁေႃႈၵႃး 9 မူင်းၶိုင်ႈ ဢွၵ်ႇဝဵင်းပၢင်လူင် မႃးၸူးပူႇတႄးလွႆလႅမ် တီႈၸဝ်ႈတေႃႇယွင်ႈႁူၺ်ႇ ၸဝ်ႈသူၺ်ႇတႅပ်ႈ မႃးၶျႃးၼွၼ်းၼၼ်ႉယဝ်ႉ။ လုင်းၶုၼ်မႃႇ လူင်းလၢတ်ႈ ယႄးဢမူႉထမ်း ဢၼ်ပႂ်ႉၽၵ်းတူၶဝ်သေ ၸဝ်ႈၾႃႉပူၵ်ႇတင်းသွင် ၼွၼ်းယဝ်ႉ။ မီးၵူၼ်းႁုင်ၶဝ်ႈလႄႈ ၵူၼ်းႁေႃႈၵႃးပႆႇၼွၼ်း ၶဝ်တိုၵ်ႉတေႃႇၵႆႇသိူဝ်ၵၼ်ယူႇ။ လုင်းၶုၼ်မႃႇ ၵႂႃႇလၢတ်ႈၵူၼ်းႁုင်ၶဝ်ႈ ပုၵ်းပၼ်ၸဝ်ႈၼၢင်းႁိူၼ်းၶမ်း ၶႂ်ႈထူပ်းၵမ်းၼိုင်ႈ ဝႃႈၼႆ။ ဢမ်ႇပေႃးႁိုင် ၸဝ်ႈၼၢင်းမႁႃႇတေႇဝီႇ ပိုတ်ႇၽႆး ၽုၺ်ႇၽၵ်းတူ ႁွင်ႉၶုၼ်မႁႃႇလႄႈ ႁွင်ႉလုင်းၶုၼ်မႃႇၶဝ်ၵႂႃႇၸူး လၢတ်ႈၼႄပိူင်ပဵၼ်ၶဝ် မိူဝ်ႈၵၢင်ဝၼ်း တေႃႈလဵဝ် ၸဝ်ႈရႁၢၼ်းၵေႃႈ ၸွမ်းမႃးသွင်ပႃး မီးဝႆႉၼိူဝ်ၵႃး ၶႂ်ႈမႃးသွၼ်ၼႄ လွင်ႈလၢႆးဢၼ်ဢမ်ႇပွင်ႇၵၼ်လႄႈ လႆႈထဵင်ၵၼ် မိူဝ်ႈၵၢင်ဝၼ်းၼၼ်ႉၼႆယဝ်ႉ။ ၸင်ႇၼၼ် ၸဝ်ႈၼၢင်းၵေႃႈ ပေႃးၼၼ် ၸဝ်ႈၵဝ်ႇပၢင်းၸဝ်ႈရႁၢၼ်းၶဝ် ၸႂ်ႉမႃးလႄႈ ႁဝ်းတေမိူဝ်းပုၵ်းၸဝ်ႈပီႈၾႃႉ ဝႃႈၼႆ။ ၸဝ်ႈရႁၢၼ်း ၸႂ်ႉၶဝ်ႈမိူဝ်းၼင်ႈပႂ်ႉၵမ်းဢွၼ်ႇၼိုင်ႈ ၸဝ်ႈၾႃႉလုၵ်ႉဢွၵ်ႇမႃးၶုပ်းဝႆႈယဝ်ႉ။ ၸဝ်ႈဢုၼႃႇၵိၼ်ႇတ ယၢင်ႇၵုင်ႇ ၸၵ်းၸွၼ်ႉၼႄလွင်ႈလၢႆးဝိၼႄးတေႃႇလႄႈ လွင်ႈလၢႆးတေယိပ်းတိုဝ်း သိုဝ်ႉၸၢႆႇၵႂႃႇမိူဝ်းၼႃႈ ႁႂ်ႈပေႃးသွၼ်ႇငၢႆႈလူမ်ၸႂ် တင်းသြႃႇတၵႃႇ သွင်ပႃႈသွင်ၽၢႆႇ တီႈၵႂၢင်ႈတင်းၼမ်။ ၸဝ်ႈဝိၸိတတႃႇရ ၵမ်ႉထႅမ်ထႅင်ႈ သၵ်းယွႆႈ ၸၵ်းသီးၼႄ ၸဝ်ႈၾႃႉလူင်ၸဝ်ႈသူၺ်ႇတႅၵ်ႈ ၶဝ်ႈၸႂ်ၸူမ်းသိူဝ်းသေ လဝ်ႈဝႃႈ သႃႇထုၶႃႈၸဝ်ႈ သႃႇထုၶႃႈ သႃႇထု။ မိူဝ်ႈၵၢင်ဝၼ်းၵႆႈ ၽႂ်ၵေႃႈလၢတ်ႈၽႂ် လၢတ်ႈမၼ်း ၵေႃႉႁူးၵေႃႉတၢင်း ဢမ်ႇပွင်ႇၵၼ်ၶႃႈလႄႈ။ ပေႃးပဵၼ်ၸိူင်ႉၼင်ႇ ၸဝ်ႈသွင်တူၼ် ဝူင်ႈဢမိင်ႉၸိူင်ႉၼႆၼႆႉ ပႄႇသႂ်ႇၶႃႈလႄႈ ႁဵတ်းၶႃႈလႄႈ ၸၢင်ႈပဵၼ်သင် တႃႇသႃႇသၼႃႇ လႆႈၶၢႆၶူဝ်းၶၢႆလဵင်းသႂ်ႇထႅင်ႈၵေႃႈ ဢမ်ႇပဵၼ်သင်။ ပေႃးဢမ်ႇပေႃးတႅပ်းဢဝ်ၵွၵ်းႁူဝ်ၶိင်းၶႃႈႁဝ်းၶဝ်ၼႆႉ ၶၢႆသႂ်ႇထႅင်ႈၶႃႈလႃႈ။ ပေႃးၶႃႈတၵႃႇၼႆႉ လူႇဝႆႉပုၼ်ႈတႃႇသႃႇသၼႃႇၽြႃးပဵၼ်ၸဝ်ႈယဝ်ႉ။ ၸဝ်ႈၶဝ် တွင်းဝႆႉမၼ်ႈမၼ်ႈမၼ်ႈၶႃႈလႃႈ။ ၵႂၢမ်းၶႃႈတၵႃႇႁဝ်းၼႆႉ ၸူမ်းၶႃႈယဝ်ႉ။ သႃႇထု သႃႇထု ၸဝ်ႈၶဝ် ၶိုင်ပွင်ၵႂႃႇၶႃႈတႃႉ။ ပႃးၸီႇၼႃႇယႂ်ႇၼမ်လူင်လၢင်သေ လဝ်ႈၵႂႃႇတင်းၼမ် သဵင်မၼ်းပေႃးသၼ်ႇ ၼမ်ႉတႃမၼ်းပေႃးယိုင်ႈႁူဝ်ယဝ်ႉ။ ၸဝ်ႈသူၺ်ႇတႅၵ်ႈ ၸဝ်ႈၾႃႉမိူင်းယွင်ႁူၺ်ႇ လႄႈ သႃႇသၼႃႇၸိုင်ႈတႆး၊ သႃႇသၼႃႇၸိုင်ႈတႆး လႄႈ ၸဝ်ႈသူၺ်ႇတႅၵ်ႈ ၸဝ်ႈၾႃႉလူင်မိူင်းယွင်ႁူၺ်ႇၼႆႉ လီတႅမ်ႈမၢႆပိုၼ်းမၼ်းဝႆႉယူႇ ၸဝ်ႈလႂ်ယႃႇပေလိုမ်း။ ၵဝ်ၶႃႈတႄႉ ပိူမ်ႈႁၼ်ထိုင် ပိုတ်းပတ်းပိုၼ်ႉတင်းမူတ်းလႄႈ တႅမ်ႈလႆႈ မွၵ်ႈဢိတ်းဢွတ်းဝႆႉၶႃႈ။ ၵွပ်ႈပိူဝ်ႈၼႆ မိူဝ်းၼႃႈမႃး ၸဝ်ႈလႂ်ယႃႇပေလူင်လိုမ်း လွင်ႈဢၼ်ၼႆႉ လီတႅမ်ႈသိုပ်ႇၵႂႃႇၶႃႈယဝ်ႉ။ ၵွပ်ႈပိူဝ်ႈ သြႃႇလႄႈတၵႃႇ ပွင်ႇၸႂ်လူင်ႉလႅင်းၵၼ်ဝႆႉ မိူဝ်ႈၵၢင်ၶိုၼ်းယဝ်ႉလႄႈ ထိုင်မႃးဝၼ်းပၢင်တုမ်လူင် ဢၼ်ႁဵတ်းၼႂ်းႁူင်းၽၢင်ငဝ်း ၼေႇပျူႇတေႇ ယုၵ်ႉသီႇၼိူဝ် ဝဵင်းလွႆလႅမ်ၼၼ်ႉ ပဵၼ်ဢၼ်ငၢႆႈၸႂ်ငၢႆႈၶေႃး ဢမ်ႇမီးလွင်ႈၽုၺ်ႇယၢပ်ႇ ၽဵင်ႇၵႂၢမ်းၵၼ်သင်ယဝ်ႉ။ ပၢင်တုမ်ဝၼ်းပထမၼႆႉ တၢင်ႇလၢတ်ႈတႅပ်းတတ်းၵၼ် လွင်ႈလၢႆးႁႃငိုၼ်း လႄႈ ဝႆႉငိုၼ်းၸၢႆႇငိုၼ်းယိပ်း ငိုၼ်းၵူႈလွင်ႈလွင်ႈ။ ဝၼ်းတုတိယ ၽွႆႉႁဵတ်းမုၵ်ႉၸုမ်းသင်ႇၶႃႇ သႃႇသၼႃႇၸိုင်ႈတႆး ၵႃႉ တႃႇၸႃႇမေးပွႆး ၸႃႇပျၢၼ်ႇပွႆး သတ်ႉထမ်ႇမပႃႇလၵႅၼ်ႇၸဝ်ႈ ၶႃႈ ၸုမ်းပိၼ်ႇၽႃႇသႃႇ ပိတၵတ်ႈတေႃႇ ႁဵတ်းပဵၼ်ၽၢႆႇတႆး ဢိၵ်ႇတင်းႁဵတ်းသၢင်ႈၵျွင်းမႂ်ႇ တီႈပိၼ်ႇၽႃႇသႃႇပိတၵတ်ႈ ယွၼ်းလူႇၶၢမ်ႇလိၼ် ပုၼ်ႈတႃႇပၵ်းၵျွင်းမႂ်ႇ တီႈၸဝ်ႈၾႃႉလၢႆးၶႃႈ ၸဝ်ႈၼုမ်ႇ ႁႂ်ႈလႆႈႁဵတ်းတီႈဝဵင်းပၢင်လူင်။ ပေႃးၵျွင်းမႂ်ႇယဝ်ႉ တႃႇပႃးငဝ်ၸဝ်ႈသြႃႇတေႃႇ ၵျွင်းယုမ်ႇပွင်ႇ မႁႃႇၼႃႇယၵ ဢုပၺ်ႇၺႃႇပေႃးၵ မႃးၼင်ႈ ၼမ်းႁူဝ်ၶိုင်ပွင် သွၼ်ဢၢၼ်ႇလိၵ်ႈပရိယတ်ႉတိသႃႇသၼႃႇၼႆလႄႈ ၼမ်းႁူဝ်ပိၼ်ႇပိတၵတ်ႈတေႃႇ ၽၢႆႇပႃႇလိ ႁဵတ်းၽၢႆႇတႆး ဢိၵ်ႇလူၺ်ႈၵိၵ်ႉၸသႃႇသၼႃႇ ၼႃႈၵၢၼ်ယွႆႈယႅမ်ႈ ၼႂ်းတွင်းသွင်ဝၼ်း ယဝ်ႉတူဝ်ႈလီငၢမ်း ထိုင်ယွတ်ႈႁွတ်ႈပၢႆထီးမၼ်းယဝ်ႉ။ ထိုင်မႃးသၢမ်ဝၼ်းၵၢင်ၼႂ် ၵၢပ်ႈသွမ်းသင်ႇၶႃႇ လူႇတၢၼ်း ၶၢမ်ႇဢၵျူဝ်း ဢွင်ႇပွႆးမၼ်းယဝ်ႉ တူဝ်ႈၵႂႃႇၼၼ်ႉ ၸဝ်ႈၾႃႉမိူင်းပၼ်ႇ ၸဝ်ႈသူၺ်ႇၵျီႇ ႁွင်ႉဢဝ်လုင်းၶုၼ်မႁႃႇ ၸွမ်းၵႃးမၼ်း မိူဝ်းၵႂႃႇႁိူၼ်းမဵဝ်းၸႃးပၢင်လူင် တီႈမၼ်းၼွၼ်းၼၼ်ႉသေ ထၢမ်ဝႃႈ မီးၵူၼ်းၵေႃႉၼိုင်ႈ မႃးၸူးတီႈမိူင်းပၼ်ႇ လၢတ်ႈဝႃႈ ၸိုဝ်ႈမၼ်းႁွင်ႉၸၢႆးၼွႆႉ ၸိုဝ်ႈမၼ်းႁွင်ႉၸဝ်ႈၼွႆႉ လုင်းၶုၼ်မႃႇမိူင်းယႆလႄႈ ၸဝ်ႈၾႃႉၵဵင်းတုင် ၸဝ်ႈၸၢႆးလူင် ၸႂ်ႉမႃးၸူးႁဝ်း မၼ်းၶႂ်ႈႁဵတ်းၵၢၼ်တိူဝ်ႉၸၢတ်ႈတႆးလႄႈ ၶႂ်ႈၸွႆႈထႅမ်ပၼ်မၼ်းၼႆဝႃႈ ၸွင်ႇၸႂ်ႈတႄႉႁိုဝ် ၸွင်ႇဢၢပ်ႈပဵၼ်လႆႈႁိုဝ်ၼႆယဝ်ႉ။ ဢႄႇတီႇတႃႇတွပ်ႇ ၸဝ်ႈၼွႆႉ ဢၼ်ၸဝ်ႈတေႃႇဝႃႈၼႆႉ ပုင်ႇၸၢမ်ႇတူဝ်ၶိင်းမၼ်း ဢႃႇယုဢသၢၵ်ႈတၢင်းလၢတ်ႈမၼ်းပဵၼ်ႁိုဝ်ဝႆႉ။ ၸဝ်ႈသူၺ်ႇၵျီႇၶိုၼ်းတွပ်ႇလၢတ်ႈၼႄ ႁူႉဝႃႈမၼ်းပဵၼ် ၸေႃးယႃႇတႃႉယဝ်ႉၵေႃႈ ၸဝ်ႈတေႃႇႁဝ်းတူၺ်းသေ ၶိုင်ပွင်ယဝ်ႉၼႃႇ။ ၼႃႈၵၢၼ်ဢၼ်မၼ်းယွၼ်းလွင်ႈၸွႆႈထႅမ်ၼၼ်ႉ ပဵၼ်ဢီႈသင်ၼမ်ၼမ်တႄႉ ၼမ်ၼမ်ၵႄႇၵႄႇ ႁဝ်းၵႃႈလႆႈဝႃႈလႆႈပွင်ပဵၼ်ယဝ်ႉၶႃႈဢေႃႈ။ တၢၼ်ႇလီၸွႆႈထႅမ်ၵေႃႈ တူၺ်းတူၺ်းႁေ ၸွႆႈထႅမ်ၶႃႈလူး။ ပုင်ႇၵူၼ်းဢၼ်ၸဝ်ႈတေႃႇလၢတ်ႈၼႆႉ မၼ်းလၢႆႈၸိုဝ်ႈမၼ်းသေ ဢုပ်ႇၸဝ်ႈတေႃႇယဝ်ႉ ၸိုဝ်ႈတႄႉမၼ်းပဵၼ်ၸေႃးယႃႇတႃႉ ၼႆၶႃႈဢေႃႈ။ တႆးတႄႉ ၸိုဝ်ႈတႆးယူႇ မၼ်းပဵၼ်ၶိူဝ်းၸဝ်ႈၾႃႉမိူင်းၶွၼ် ပၢႆႈၶႄႇၶွမ်ႇမိဝ်ႇၼိတ်ႉ ၶဝ်ႈမႃးယူႇၼႂ်းမိူင်း မြစ်ကြီးနား ၶဝ်ႈမႃးမိူင်းတႆး ပႆႇပေႃးႁိုင် ယွၼ်ႉလႆႈဢုပၼ်ႇတိတ မုၼ်ၸဝ်ႈၵျွင်းၶိူဝ်းတႆးဝၢၼ်ႈဢၢႆႇ ဝဵင်းလႃႈသဵဝ်ႈလႄႈ လႆႈမိုတ်ႈၵၼ် ၶဝ်ဢဝ်မၼ်းမႃးသူင်ႇတွင်ႇၵျီးယဝ်ႉ ႁႂ်ႈမၼ်းၶဝ်ႈၵႂႃႇၵဵင်းတုင်။ တွၼ်ႈၼႆႉတႄႉ ၸႂ်ႈယူႇ ၸဝ်ႈၾႃႉၵဵင်းတုင် ၸႂ်ႉမၼ်းမႃးပွတ်းၼႆႉတႄႉ ၵႃႈဢမ်ႇထူပ်းၸဝ်ႈတေႃႇၵဵင်းတုင်တႄႉ ဢမ်ႇၸၢင်ႈလၢတ်ႈယဝ်ႉ။ ပိူဝ်ႈၼႆ ၸဝ်ႈတေႃႇၸဵၼ်းၸႃးဢဝ်တႃႉ တွပ်ႇလၢတ်ႈပၼ်တီႈၵႂၢင်ႈမၼ်းသေ ၽၢတ်ႇၵၼ်တီႈလွႆလႅမ် မႃးဝႄႉၵျွင်းမုၼ်တေႃႇ ပၢင်လူင် ပၢင်းဢဝ်ၸဝ်ႈသြႃႇတေႃႇ ၵမ်ႇပေႃးၸ ၸႂ်ႉဝႅင်း ဝဵင်းယၢင်ႇၵုင်ႇ ဢုၵေႇသလ ၸႂ်ႉမိူဝ်းလႄႇဝဵင်းသီႇပေႃႉသေယဝ်ႉ ၸဝ်ႈၾႃႉၸႃႇသႅင်ႇ ပၢင်းၼွၼ်းၼႂ်းၵျွင်းၽြႃး ၸၼ်ႉၼိူဝ်ၼႂ်းဝၢင်းႁေႃ ၵၢပ်ႈသွမ်းလူႇတၢၼ်း ၵူႇဢွၵ်ႇ ၽူဝ်မေးတင်းသွင် ၸဝ်ႈၼၢင်းသီႇရိၼၼ်ႇတႃႇ ၼၢင်းၸၢမ်ႇၼၼ်ႉ တေႃႇ တွင်ႈထၢမ်လၢႆးၵၢၼ်တြႃး ယွႆႈယႅမ်ႉၵူႈလွင်ႈလွင်ႈ တႃႇၼ သီႇလ လႄႈ သမထ ဝိပသ်သၼႃႇ တင်းလၢႆ ႁဵတ်းတင်းလၢႆးႁဵတ်းၵၢၼ်မၼ်း ၼၢင်းမိူင်းၵေႃႈလႆႈလၵ်းလႅမ်ၵႂႃႇယဝ်ႉ။ ၶိုၼ်းၼိုင်ႈ ပၢင်းၵႂႃႇႁေႃးတြႃးၼႂ်းႁေႃ တႃႇသွင်ၶိုၼ်း ႁေႃးပၼ်ၵူၼ်းၼႂ်းဝဵင်း ၵတိထမ်ႇမႃႇရုင်ႇ ၵွင်းမူးၶမ်း ၵၢင်ဝဵင်းသီႇပေႃႉ ၸွင်ႇၵျႃႉၶိုၼ်းလူင်းမိူဝ်း ၸွမ်းယထႃးၾႆး ဝဵင်းယၢင်ႇၵုင်ႇသေယဝ်ႉ ၸဝ်ႈတေႃႇမိူင်းပၼ်ႇ လုၵ်ႉပၢင်ၵုမ်လူင်သင်ႇၶႃႇ သႃႇသၼႃႇၸိုင်ႈတႆး ဝဵင်းလွႆလႅမ် ၶိုၼ်းမိူဝ်းၽႅဝ်ဝဵင်း ၸွႆးဢႃႇတ ႁွင်ႉၸဝ်ႈၼွႆႉၵေႃႈ ပႂ်ႉဝႆႉယူႇ။ ၸဝ်ႈတေႃႇၸွႆႈထႅမ် ၽိလိၵ်ႈၸၵ တီႈမၼ်းယဝ်ႉ သူင်ႇၶိုၼ်ႈမိူဝ်းတၢင်းမိူင်းတူၼ် ပုင်ႇပႃႇၶႅမ်။ ၸွႆးဢႃႇတ ၶဝ်ႈၽႅဝ်ၼႂ်းလိၼ်ထႆး မိူင်းၽၢင် လႆႈႁူပ်ႉထူပ်း ၽၢႆၵူၼ်းၵႃႉလူင် တီႈၵုင်ႇၼႃႉမိူင်းၽၢင် ဝၢၼ်ႈမွၼ်ပိၼ်ႇ ဢုပ်ႇၵၼ်တႃႇႁဵတ်းၵၢၼ်လုၵ်ႉၽိုၼ်ႉၸၢတ်ႈတႆးၼႆလႄႈ တၢင်းႁူႉ လူဝ်ႇႁႃႁွမ်ႁႅင်း ႁွမ်ႁႅင်းၵၼ် မီးမႃးၵူၼ်း 50 လိူဝ်လိူဝ်။ ၵွင်ႈၵူႈၸိူဝ်ႉၵူႈမဵဝ်း မီး 37 ၵၼ်း ၽွမ်ႉၸႂ်ၵၼ် ၵေႃႇတင်ႈၸုမ်းလုၵ်ႉၽိုၼ်ႉ တိုၵ်းၶိုၼ်းဢဝ်မိူင်းတႆး လွတ်ႈလႅဝ်းသဝ်းၶေႃ ဝႃႈၼႆ။ တီႈၼိူဝ်ပုၼ်ႁၢတ်ႇသၢႆး ၼမ်ႉၸွတ်ႇၼမ်ႉၽူင်းပွင်ႇၵၼ် မိူဝ်ႈ 1958 လိူၼ်မေႇ 21 ဝၼ်း 1320 ၼီႈ လိူၼ် 7 မႂ်ႇ 4 ၶမ်ႈ ဝၼ်းပုတ်ႉ ပုတ်ႉတႁူး ယၢမ်းၼႂ် 11 မူင်း တိထီႇသွင်လုၵ်ႈ ၼၶၢတ်ႈႁႃႈလုၵ်ႈ မိၵတိၼၶၢတ်ႈ ပုင်ႇႁၢင်ႈႁူဝ်တိုင် မဵဝ်းၼၢင်းၶိူဝ်းမိူင်း ဝိတိႁႃႇယဵတ်ႉ ၽၢၵ်ႈၵႅမ်ၸဝ်ႈမေႃႇသထႃႇၼၼ်ႉယဝ်ႉ။ တၢင်ႇၸိုဝ်ႈဝႃႈ ၼုမ်ႇသိုၵ်းႁၢၼ် ႁူဝ်ပဝ်ႈၸဝ်ႈၼွႆႉ ၸိုဝ်ႈတႄႉမၼ်းပဵၼ် ၸွႆးဢႃႇတ သျၢဝ်းတိူဝ်ႉ ၸိုဝ်ႈၶႄႇ ပေႃးလူၼႂ်း ယႃႇသီႇၸူဝ်ႇ ၸႃႇတႃႇ ၸၢၼ်းလႅတ်ႉ ၵုတ်ႈလီၵုတ်ႈပိူင် ယွၼ်ႉလူၺ်ႈတၢင်ႇၸိုဝ်ႈၽိတ်းဝႆႉ ပဵၼ်ၸိုဝ်ႈတဵၵ်းဝႆႉ ၼႃႈၵၢၼ်ဢမ်ႇဢွင်ႇ ပႃးတင်းၵူၼ်းဢွၼ်ႁူဝ်မၼ်း လိတ်ႈပဝ်ႇႁၢမ်းလၢႆဝႆႉ။ မိင်ႈဝၼ်းတႆးႁဝ်း ပဵၼ်တၼင်းလႃႇ ၼၢမ်ႇသိူဝ် ၵၼၢၼ်းတူဝ်သွင် လိူၼ် ဢပွင်းဝၼ်း ၼုမ်ႇ ဢပွင်းသိုၵ်းႁၢၼ် ၼုမ်ႇ ဢပွင်းသိုၵ်း ဢပွင်းႁၢၼ် ၼီႇမျႃႉယိၼ်း 766 သႃႉပုတ်ႈ ပဵၼ်ၸႃႉပုတ်ႈ ၸဝ်ႈ တပ်ႉပႃႉၼၢမ်ႇ ထွၼ်ဝႆႉ ၼွႆႉ ၸဵတ်း သႃႉပုတ်ႈ ပွင်ႇဝႃႈ လိတ်ႈပဝ်ႇလူႉသုမ်းႁၢမ်းလၢႆၼႆလႄႈ မၢၼ်ႈဝႃႈ ပဵၼ်ၸႃႉပုတ်ႈ သႃႉပုတ်ႈၵူဝ်ႇသွင်ႇ တရိယၢၼ်း ၸတုယၢၼ်းၵူဝ်ႇသွင်ႇၼႆယဝ်ႉ။ တူၺ်းၼႂ်းၼၶၢတ်ႈၵိင်းၶၢၼ်းၼႆႉ ဢွင်ႇၸိုင်တေဢွင်ႇယူႇ ၵူၺ်းလႆႈယၢပ်ႇၸႂ်ဢမ်ႇယဝ်ႉ။ မိူၼ်ၼင်ႇၸဝ်ႈမေႃႇသထႃႇႁဵတ်းမိူင်း ၼၢၼ်းထိုင်ယွတ်ႈႁွတ်ႈပၢႆမၼ်း မိူၼ်ၼင်ႇၼၼ်။ ၵွပ်ႈပိူဝ်ႈၼႆ လၢႆးတွၵ်ႇဝႆႉ ယႃႇတီႇၶုၼ်ႇ ၸႃႇတႃႇၶုၼ်ႇမၼ်းၵေႃႈ မီးဝႆႉၼႂ်းပပ်ႉပိုၼ်းၽိုၼ်ၼႆႉယူႇ။ ၵူၺ်းဢၼ်ၼႂ်းၸၢၵ်ႈသဵင်ၼႆႉတႄႉ ဢမ်ႇၸၢင်ႈၼႄၸွမ်းလႄႈ ပေႃးၶႂ်ႈႁၼ်တီႈၵႂၢင်ႈမၼ်း ၶိုၼ်းဢိတ်ႇပပ်ႉၽိုၼ်ၼႆႉ ဢွၵ်ႇမႅင်ႇၼႄၵၼ် တေလႆႈႁၼ်ၸွမ်း။ သၽေႃးတြႃး ၸူဝ်ႈၸႃႇတႃႇ ၼၢမ်ႇမိင်ႈဝၼ်း ၸိူဝ်းၼႆႉၸႃႉၵႂႃႇ ၸူဝ်ႈတဵၵ်း ၸူဝ်ႈၼဵၵ်း ၸူဝ်ႈတဵင် ပိူၼ်ႈပေႃႉထၢတ်ႈသႂ်ႇႁဝ်း ႁဝ်းလႆႈၶၢမ်ႇၸိူင်ႉႁိုဝ် ဢၼ်ဝႃႈၼၼ်ႉ ၼႂ်းၵျၢမ်းၼႆႉ တေၼႄပၼ်မူတ်းမူတ်းယူႇ။ မႁႃႇပုၵ်ႉၸူဝ်ႈ ပႅတ်ႈဝႆႉ 5 4 7 သၢမ်တူဝ် ထႅဝ်တႂ်ႈ ဢဝ် 3 6 2 1 ထႅဝ်ၼိူဝ်။ သၢမ် ဢထုၼ်းၸူဝ်ႈ ႁႅင်းသိုၵ်း ၵၢၼ်သိုၵ်း လီတွၼ်း မၼ်ႈၶိုၼ်း ၽႄႈတိူၼ်း။ ႁူၵ်း တႆႉၸူဝ်ႈ ႁႅင်းမိူင်း ပၢႆးမိူင်း မဝ်ႇယုပ်ႈမဝ်ႇႁၢႆ ၸၢင်ႈလႅၵ်ႈလၢႆႈယူႇ။ သွင် တၼိၼ်းလႃႇၸူဝ်ႈ ၶိူဝ်းၶုၼ် သိုပ်ႇၶိူဝ်းၶုၼ် မီးႁႅင်းတဵမ်ထူၼ်ႈ ၵႃႉၶႃႉငႃႉ ငိုၼ်းၶမ်းၵုမ်ႇတူဝ်ႈယူႇ။ ၼိုင်ႈ ဢထိပတိ ၵႃႉ ဢႃႉ ဢဵၼ်ႁႅင်း ဢုၵ်ႉၵထ ဢွၼ်ႁူဝ် ဢွင်ႇထူၼ်ႈ ဢမ်ႇလူႉလႅဝ်။ ဢူႈ ပီႈဢၢႆႈ ပဵၼ်တီႈပိုင်ႈဢၼ်ယဝ်ႉ။ ယႃႇတေၶုၼ်ဢႁေႃးၵႃႉ ၸၢၼ်း တင်းလႅတ်ႉႁၼ်ၵၼ်လႄႈ မီးႁႅင်းၸၼ်ၵၼ်ဝႆႉယူႇ။ လႅတ်ႉ လႃႉ ဝၼ်း ၸၢၼ်း 2 လိူၼ် ၶႃႉ ထူးၶျႃးၶျႅတ်ႉ သၢမ် ဢပွင်းႁူၵ်း သူၺ်ႇတႃး မဵင်ႈၽၢၵ်ႈၵၼ် မီးၼႂ်းလႃႇၽဢိင်ႇ။ လႃႇၽဢိင်ႇၼႆႉ ၼပ်ႉဢၢၼ်ႇတီႈလႅတ်ႉၼၼ်ႉဢွၵ်ႇ သမ်ႉပဵၼ် ၵိင်းဢိင်ႇ ၸုၵ်ႉၵီႇဢိင်ႇ။ ၸုၵ်ႉၵီႇဢိင်ႇၼႆႉ ဢၵွင်းမႆႉၶျႅတ်ႉသိၼ်ႉ ဢႃႇ ဢပိၼိၼ်ႇ ၵွင်းယိၼ်း ငႃႉ လႅတ်ႉလီ တိၵ်ႉသႃႇယႃႇတီႇၼႆႉ တီႈတေႃႇၵျွင်း ယေးသွၼ်းတတိ ပျေႉၸုင်ႇၵျိၼ်း ဝီႇရိယ ဢႃးထုတ်ႉမုႉၸွႆး သတိတု ၵွင်းၵျိၼ်း ယႃႇတဝိၼ်ႇ သီႇၶျိၼ်း ၸ ထူဝ်ႇၵိတ်ႉတယႃႇတီႇလီ တူင်းဢိင်ႇၵၢႆႇ ဢိင်ႇသိၼ်ႇၸူဝ်ႇၽိယွႆႉ ယိၼ်းဢိင်ႇသိၼ်ႇၸူဝ်ႇလီ။